ပဵၼ်သႃႇႁဝ်း ၵူႈမဵဝ်းၵူႈဝဵင်း ဝၢၼ်ႈၼွၵ်ႈၼႆႉၵေႃႈ လႆႈၶႃႈလူးၼေႃႈ ႁဵတ်းလွင်ႈသူၼ်ႁႆႈၼႃး သပႃးၵေႃႈ မၼ်းၶႅမ်ႉၼႅၼ်ႈၼႃႇ မၼ်းႁၢင်ႈသေၶႃႈ ႁဵတ်းလႆႈလႆႈငိုၼ်းၼမ်ၼေႃႈ ႁဵတ်းလႆႈလႆႈၶမ်းၼမ်မႃးတႄႉ ဢူၺ်းၼေႃႈ။ ၶႃႈလူးၼေႃႈ တီႈမၼ်းပဵၼ်ၼၢင်းမိူင်းမႃးတႄႉ ၵုသူဝ်ႇၶိုၼ်ႈ မၢၵ်ႇဢိုၼ်လႅၵ်ႈၶမ်ၶူင်း ယၢမ်းမိူဝ်ႈသုၼ်ႇႁၢဝ်ႈႁႅင်း မိူင်ႇလႅင်ပိူၼ်ႈမႃးသူင်ႇ ယၢမ်းမိူဝ်ႈသုၼ်ႇႁၢဝ်ႈလီ ၼီႈ 3 ပီၶိုၼ်ႈလႆႈ ယၢမ်းမိူဝ်ႈသိူဝ်တိုၵ်ႉဝႅၼ် ပၢင်တၢႆလႅၼ်ဢမ်ႇလႆႈ ယၢမ်းမိူဝ်ႈသုၼ်ႇႁၢဝ်ႈပွၵ်ႈ ၶွင်ယွၵ်ႇသိုဝ်ႉၵႃႈယႂ်ႇ ယၢမ်းမိူဝ်ႈသုၼ်ႇႁၢဝ်ႈယူႇ ပိူၼ်ႈၵူႈဢမ်ႇၶိုၼ်ႈတႅၼ်း ၺႃးယၢမ်းၵႅၼ် ပိူၼ်ႈလႅၼ်ႇၵေႃႈၸဵဝ်းယုမ်ႇ ယၢမ်းမိူဝ်ႈသုၼ်ႇႁၢဝ်ႈလူင် ၶၢႆၶမ်ၶူင်းပဵၼ်မၢၵ်ႇဢိုၼ် ၺႃးၽွင်းမီးသုၼ်ႇ သိုဝ်ႉၵုၼ်ႇယဝ်ႉၶၼ်ၶိုၼ်ႈ ယၢမ်းမိူဝ်ႈၵႂၢင်တိုၵ်ႉမူပ်ႇ ယုၵ်ႉၵွင်တူပ်ႇဝႆႉဝႆႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ မိုဝ်းၽၢႆႇၶႂႃ လၵ်းသမႃးလူင် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶႃႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင်ၶႃႈ ထဝ်ႈဝၢၼ်ႈထဝ်ႈၼႃး ၵဵဝ်ႇၸႃႉ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင် ပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇၶျႄႇ သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ယူႇ တၢင်းလႅင်းယူႇထုပ်ႉၵေႃႈယဝ်ႉၶႃႈ။ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈ။ ယွၼ်းတူင်ႉတၵ်ႉ တွင်ႈထၢမ်ထိုင် ပီႈၼွင်ႉဢမျႃး ၽူႈထွမ်ႇယိၼ်း တၢင်းလႅင်းတိၵ်ႉတွၵ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈ။ ၼဵၵ်းတိတ်းတၢမ်း ၸႃႇၵႃႇ ၸႅၵ်ႇမႅင်ႇ ၽႄႈသျႄးပၼ် ႁႂ်ႈလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉ ဢူၺ်းၵေႃႉတႆးသေလီ လႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵႃႉ တေပဵၼ်ၽွၼ်းလီၽွၼ်းၵျႃႉ ၸိူဝ်ႉၸၢတ်ႈႁဝ်းၶႃႈ လႆႈၵိူတ်ႇပဵၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၽႆး တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ မေႃဢေႃႈမေႃၶႃႈ ၸိူဝ်ႉၶိူဝ်းတႆးႁဝ်းၶႃႈ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇမေႃယိၼ်း မေႃဢုပ်ႇမေႃဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ ၵႄႈၵၢင်ၵမ်ႇၽႃႇလေႃးၵႃႉ ႁႂ်ႈလီႁႂ်ႈၵျႃႉ မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း တေပဵၼ်ပုၼ်ႈၽွၼ်းလီ ႁဝ်းၶႃႈ ပၼ်တၢင်းဢယေးယႂ်ႇ လွင်ႈၽႃႇသႃႇ လွင်ႈသႃႇသၼႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၶႅမ်ႉလီၼႃႇ တႃႇလုၵ်ႈလၢၼ်ပီႈၼွင်ႉတႆး ၵၢပ်ႈပၢၼ်မႂ်ႇ လွင်ႈမႂ်ႇမႂ်ႇၵေႃႈ လူဝ်ႇဢဝ် လွင်ႈဢၼ်တီႈမၼ်းယၢမ်ႈပူၼ်ႉမႃး သြႃႇသမႃး ၵဵဝ်ႇၸႃႉ ၶိုင်ပွင်ၵေႃႇတင်ႈ ပုၵ်းတင်ႈပၼ်ဝႆႉ ႁဝ်းၶႃႈယဝ်ႉ။ ၼင်ႇႁိုဝ်ႁဝ်းၶႃႈ တေၸွႆႈၵၼ်မႃး ၶတ်းသေသုၵ်ႈသွႆးလၢင်ႉ သိုပ်ႇသၢၼ်တိုဝ်းၵမ် ၵျၢင်ႉၵမ်ၼပ်ႉယမ် သိုပ်ႇသၢၼ်ၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈယူႇၼႂ်း လူၵ်ႈလေႃးၵီႇယ လေႃးၵုတ်ႉတရ ၼႂ်းလူၵ်ႈလေႃးၵႃႉ ၼႂ်းလူၵ်ႈလေႃးၵႃႉ ႁႂ်ႈၵျႃႉမၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ယွၼ်းသူးဢဝ် ၵူႈၸဝ်ႈၵူႈပႃး ၼင်ႇသၼ်ႇတႃႉၵၢင်ၸႂ် တီႈႁဝ်းၶႃႈ လႆႈၵျၢင်ႉၵမ်ၼပ်ႉယမ်မႃး ၸဵဝ်းလႆႈဢွင်ႇ ပွင်ႇဝႃႈ မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ယွၼ်းသူးႁႂ်ႈမၼ်းတူဝ်ႈတၢင်းႁွၼ်မႃး ႁႂ်ႈပႃးတီႈၼႂ်းၽိူၼ်တႃႇသေႇ။ ပုၼ်ႈတႃႇတေဢိမ်ႇတေလိုမ်းတႄႉၸႂ်ႁွၼ်လႃႈ ပေႁႂ်ႈမၼ်းၵၢတ်ႇ ႁႂ်ႈလႆႈၺႃးၵူႈတႃႇတႃႇ ၵွပ်ႈပိူဝ်ႈမၼ်းဝၢၼ်ၼႃႇၼႃႇ။ ၼမ်ႉၽိတ်ႉၽူႈ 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 ဢိူဝ်ႈ ၼမ်ႉၽိတ်ႉၽူႈ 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 ဢိူဝ်ႈ ၼမ်ႉၽိတ်ႉၽူႈ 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 ဢိူဝ်ႈ ၼမ်ႉၽိတ်ႉၽူႈ။ မႃးလႄႈ ၸိမ်းတူၺ်းၼမ်ႉၽိတ်ႉၽူႈ မႃးလႄႈ ၸိမ်းတူၺ်းၼမ်ႉၽိတ်ႉ တႃလႅင် သႂ်ႇထူဝ်ႇၼဝ်ႈ ႁႂ်ႈမၼ်းပူၼ်ႉပူၼ်ႉ သႂ်ႇမၢၵ်ႇၽိတ်ႉ ႁႂ်ႈမၼ်းၽဵတ်းၽဵတ်း ၽွင်ထူဝ်ႇလိၼ်ၶူၼ်ႉၽွၵ်ႈသႂ်ႇ ပဵၼ်တၢင်းၵိၼ်လႆႈ ၽၵ်းတႆးဢွၼ်ႇဝၢၼ်ဝၢၼ် ၼမ်ႉၽိတ်ႉၽူႈ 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 ဢိူဝ်ႈ ၼမ်ႉၽိတ်ႉၽူႈ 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 ဢိူဝ်ႈ ၼမ်ႉၽိတ်ႉၽူႈ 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 ဢိူဝ်ႈ ၼမ်ႉၽိတ်ႉၽူႈ။ မႃးလႄႈ ၸိမ်းတူၺ်းၼမ်ႉၽိတ်ႉၽူႈ မႃးလႄႈ ၸိမ်းတူၺ်းၼမ်ႉၽိတ်ႉ တႃလႅင် သႂ်ႇထူဝ်ႇၼဝ်ႈ ႁႂ်ႈမၼ်းပူၼ်ႉပူၼ်ႉ သႂ်ႇမၢၵ်ႇၽိတ်ႉ ႁႂ်ႈမၼ်းၽဵတ်းၽဵတ်း ၽွင်ထူဝ်ႇလိၼ်ၶူၼ်ႉၽုၵ်ႈသႂ်ႇ ပဵၼ်တၢင်းၵိၼ်လႆႈ ၽၵ်းတႆးဢွၼ်ႇဝၢၼ်။ ၶွင်ထူဝ်ႇလိၼ်ၶူၼ်ႉၽွၵ်ႈသႂ်ႇ ပဵၼ်တၢင်းၵိၼ်လႆႈ ၽၵ်းတႆးဢွၼ်ႇဝၢၼ်ဝၢၼ် ၵပ်းၵိၼ်ၽၵ်းႁၢမ်း တင်ႈမွၵ်ႇသဵဝ်ႈ မႂ်ႇမႂ်ႇပီ ၸင်ႇၵႅၼ်ႇၸိုၼ်ႈ ၽၵ်းမီႇႁၢင်ႈတႆႈ တင်းၽၵ်းယၢၼ် ၽၵ်းၵၢတ်ႇၽိူၵ်ႇဝႃႇ တင်းၽႄၽၢၼ်း မွၵ်ႇၸမ်ပေႇဝႃႇ ၼမ်ႉယႃႈႁႆႈ ၽၵ်းဝႃႈ ၽၵ်းႁီႈ ၽၵ်းၵၢၼ်ၵၢပ်ႇ မၢၵ်ႇလိူဝ် မၢၵ်ႇၼွတ်ႈ ၽၵ်းၶီႈႁိူၼ်း ၽၵ်းတူၼ်ႈဝူၺ်ႇလူင် ဝူၺ်ႇလူင် ၼႂ်းၶူင်းလီဢွၼ်ႇ ၼႂ်းၶူင်းလမ်ဢွၼ်ႇ လိူင်ႈမူတ်းသဵင်ႈ ပေႃႈလႄႈလႅင်းၶိုၼ်ႈ ၼမ်ႉၽိတ်ႉၽူႈ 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 ဢိူဝ်ႈ ၼမ်ႉၽိတ်ႉၽူႈ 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 ဢိူဝ်ႈ ၼမ်ႉၽိတ်ႉၽူႈ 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 ဢိူဝ်ႈ ၼမ်ႉၽိတ်ႉၽူႈ။ ၵပ်းၽၵ်းတမ်ႇလၢႆး ၽၵ်းၵၢၼ်ယေႃႈ ၽၵ်းဢၢၼ်ႇဢွၼ်ႇ တင်းမႂ်ႇၵုၺ် ပီၵူၺ်ႈလႄႈ ၽၵ်းၵေႃႈၽၢတ်ႇထႅင်ႈ ယွၼ်ႉၽၵ်းၵႃႈ ၽၵ်းၸႃႉၼိူဝ်ဝႃႈ ၽၵ်းၶီႈမူ မႂ်ႇမႂ်ႇယိုၼ်ႈမႃး ၽႃႇမိုဝ်းၽီ ၵိၼ်ယိုမ်ႈ ၵိၼ်ယိုမ်ႈ တူၺ်းၼႃႈၵၼ် မၢင်ၵမ်းလဵင်ႉပေႃး ဢဝ်တွင်းၵႂ်ႈ ဢိုၵ်းၼိုၵ်း ယူႇၼႂ်းပုၵ်ႈ ၼမ်ႉၽိတ်ႉၽူႈ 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 ဢိူဝ်ႈ ၼမ်ႉၽိတ်ႉၽူႈ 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 ၼမ်ႉၽိတ်ႉၽူႈ ၼမ်ႉၽိတ်ႉၽူႈ။ မၢႆၽူင်းၶၢဝ်ႇ ပေႃႈၸေးလေးပၢၼ်ၵဝ်ႇၶဝ် 062-649-9249 ၶႃႈ။ မၢႆၽူင်းၶၢဝ်ႇ ပေႃႈၸေးလေးပၢၼ်ၵဝ်ႇၶဝ် ဢုပ်ႇဢူဝ်းတွင်ႈထၢမ်ထိုင်ပၢင် လႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ ပွင်ႇၸႅင်ႈလႅင်းပၼ်လႆႈၶဝ် ပီႈႁူႉၼိုင်ႈ ၼွင်ႉႁူႉသွင်ၶႃႈ ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်မျၢတ်ႈ ၶွင်လီ ၶွင်မျၢတ်ႈ တီႈပဵၼ်ပီႈၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ယွၼ်းလႆႈပဵၼ်သႅင်ၽႆး တၢင်းယူႇလီ တၢင်းမၢၵ်ႈမီး တၢင်းႁတ်းႁၢၼ် တႃႇတီႈတေပွင်ၵၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မီးတၢင်းႁတ်းႁၢၼ် တႃႇတီႈတေၶုၵ်းၶူၼ်ႉဝူၼ်ႉလႆႈ ႁႂ်ႈမီးသိၼ် ႁႂ်ႈမီးသမႃႇထိ ႁႂ်ႈမီးပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၶႅမ်ႉလီၼႃႇ တႃႇႁဝ်းၶႃႈ တေလႆႈငိူင်ႉဝႄႈ တၢင်းမိူၵ်ႈတၢင်းလိူင်ႇ ဢဝ်သႅင်ၽႆး တဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ႇပိူင်းပၼ် ၵၢမ်ႇၸတႃႇဝႃႇသၼႃႇသေလႄႈ ထွင်ႇပိူင်းပၼ် လွင်ႈတၢင်းၶုၵ်းၶူၼ်ႉဝူၼ်ႉလႆႈ ႁဵတ်းလႆႈ လၢတ်ႈလႆႈ ၼႂ်းတၢင်းတီႈလီ ၼင်ႇႁိုဝ် တၢင်းၶီတေယၢၼ် တၢင်းၽၢၼ်တေၽၢတ်ႇ ၼပ်ႉယၢတ်ႇၽွၼ်းလီ တေၶွႆႈၸွႆႈႁႂ်ႈလုၵ်ႈလၢၼ်ပီႈၼွင်ႉတႆး ၼင်ႇႁိုဝ်တေဢမ်ႇလႆႈၸႂ်ႉလေႃးၽ ၼင်ႇႁိုဝ်တေဢမ်ႇလႆႈၸႂ်ႉတေႃးသ ၼင်ႇႁိုဝ်တေဢမ်ႇလႆႈၸွမ်းၸႂ် ၵႃႇမတၼ်ႇႁႃႇ ၵိလေႇသႃႇ ၶႅမ်ႉလီၼႃႇ တႃႇယူႇလူၺ်ႈၵၼ်ၵႂႃႇ ၼႂ်းမိူင်းၵမ်ႇၽႃႇ လေႃးၵ လေႃးၵီႇယ လေႃးၵုတ်ႉတရၶႃႈ။ ၶတ်းၸႂ်ၵျိူဝ်းၸႃး ဢဝ်မႃးယိပ်းယိုၼ်ႈသူင်ႇပၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆးၶႃႈ။ ၸႃႇၵႃႇၸႅင်ႈမႅင်ႇ ၽႄႈသျႄးပၼ် ၼဵၵ်းတိတ်းတၢမ်းၶႃႈ။ တူင်ႉတၵ်ႉၵူမ်ႈၵွမ်ႈၼွမ်းဝႆႈၶႃႈ။ မႂ်ႇသုင်ၶႃႈ။ ႁူမ်ၸူမ်းႁပ်ႉတွၼ်ႈဢေႃႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ်သေလႄႈ တူင်ႉတၵ်ႉထိုင် ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ထိုင်ပီႈၼွင်ႉတၢင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ PANKAO ဢေႃႈ။ တၢင်းတိၵ်ႉတွၵ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႇ PANKAO ၶႃႈ။ ၸႃႇၵႃႇၸႅင်ႈမႅင်ႇ ၽႄႈသျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇ ၵျူဝ်းၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၵုသူဝ်ႇၽွၼ်းလီ ၸႃႉၸိူဝ်းၼႆႉ ႁႂ်ႈလႆႈယဵၼ်းပဵၼ်တၢင်းလီတၢင်းမျၢတ်ႈ ပဵၼ်ပွၵ်ႈမႃးမျႃႉမႃးထွၵ်ႈမျွၵ်ႈပၼ် ၽူႈလႆႈၸႃႇၵႃႇၸႅင်ႈမႅင်ႇ ၽႄႈသျႄးပၼ် ၼဵၵ်းတိတ်းတၢမ်းလႄႈ လႆႈၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ မႃးၵူဝ်းၵႂၢႆႇတႆႈ ႁႂ်ႈလႆႈယူႇလီ ႁႂ်ႈလႆႈမၢၵ်ႈမီး ႁဵတ်းတေႃႇၵေႃႇမႃႇ ၼႃႈၵၢၼ်ၼႃႈႁိူၼ်းၵေႃႈ ႁႂ်ႈၶိုၼ်ႈယႂ်ႇတူဝ်းတွၼ်း ၶေႃသူးယွၼ်း သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်းၼၼ်ႉၵေႃႈ ႁႂ်ႈၸဵဝ်းႁွတ်ႈၸဵဝ်းၽႅဝ် ႁွတ်ႈၽႅဝ်ယဝ်ႉၵေႃႈ ႁႂ်ႈလႆႈၸႂ်ႉၸၢမ်းႁၢပ်ႇၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေး ၼၢႆးသထေး တင်းၽူဝ်တင်းမေး ႁႂ်ႈလႆႈႁဵတ်းဢၢင်ႈသၢင်ႈပွင် သၢင်ႈတႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ တႃႇၸၢတ်ႈပၢၼ်ၵူၼ်း ႁဵတ်းဢၢင်ႈသၢင်ႈပွင်ဝႆႉ ထႃႈမိူဝ်းၼႆႉမိူဝ်းၼႃႈ ပီၼႆႉပီၼႃႈ ၸၢတ်ႈၼႆႉၸၢတ်ႈၼႃႈ ႁႂ်ႈယူႇလီမၢၵ်ႈမီး ပၢၼ်ၵူၼ်းႁဝ်း ၸေႉၸုင်ႇဢႃႇယုင်ႇ တၢင်းႁၢင်ႈလီ တၢင်းႁၢင်ႈလဝ်း ပၢၼ်ၵူၼ်းႁဝ်း ၸေႉၸုင်ႇမဝ်ႇၵႃႈ တၢင်းၵျိူဝ်းၸႃး ၶုၵ်းၶူၼ်ႉဝူၼ်ႉလႆႈ ႁဵတ်းလႆႈ တႃႇၼ သီႇလ ၽႃႇဝၼႃႇ ယူႇၵႂႃႇၵိၼ်ၵႂႃႇ ၶႅၼ်းတေႃႈ ႁႂ်ႈပီႈၼွင်ႉတႆးႁဝ်းၶႃႈ ဢဝ်တင်းသတ်ႉထႃႇ ၸေႇတၼႃႇ ၸိူမ်းၽိုၵ်းၸိၼ်းၶၢဝ် သႂ်ႇၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈႁူပ်ႉထူပ်းၺႃး ၵျိူဝ်းၸႃး ႁဵတ်းမႃးႁႃလႆႈ ဢမ်ႇမီးၽႂ်လႂ် ၸွမ်းႁုပ်ႈၸွမ်းၶႆႈ ၸွမ်းႁုပ်ႈၸွမ်းသိမ်း ၸွမ်းႁုပ်ႈသိမ်း ဢဝ်ၶိုၼ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးႁဵတ်းမႃးႁႃလႆႈ လႆႈၸႂ်ႉလႆႈၸၢမ်း လႆႈႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးႁႂ်ႈလႆႈလုၵ်ႈလၢင်းလုၵ်ႈလၢၼ် မႃးသိုပ်ႇသၢၼ်ဢဝ်ၵႂႃႇ ဝၼ်းတႃႇမိူဝ်းၼႃႈ ၸိူဝ်ႉၶိူဝ်း ၶွင်ပေႃႈၶွင်မႄႈ ၶွင်ပီႈၼွင်ႉတႆး ယူႇလူၺ်ႈၼႂ်းၵမ်ႇၽႃႇလေႃးၵ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် တေႃႇပေႃးထိုင် 5000 ပီမိူင်း မိူၼ်ၼင်ႇပုတ်ႉထသႃႇသၼႃႇသေၵမ်းၶႃႈ ပီႈၼွင်ႉႁဝ်းၶႃႈ ၸူမ်းၼႃႇၶႃႈ မိူဝ်ႈၼႆႉ ဢလူဝ်း လႆႈၶီၵႂၢမ်းမႂ်ႇပွတ်းၸေးလေး လႆႈၶမ်းဝႆႉထႅင်ႈသွင်ၵျၢပ်ႈ လႆႈဝႆႉထႅင်ႈၼိုင်ႈၵျၢပ်ႈ လႆႈဝႆႉထႅင်ႈၵျၢပ်ႈၵႂၢႆး ပဵၼ်ဢၼ်ၸူမ်းၸွမ်းၶႃႈ ၸိူဝ်းၸႃႉလႆႈ ၶီႇလူတ်ႉလႃး ၵႃႈၶီႇမႂ်ႇၵၼ်ၵေႃႈယဝ်ႉ ၸူမ်းၸွမ်းပီႈၼွင်ႉမိူင်းၽၢင် လႆႈႁိူၼ်းမႂ်ႇဝႆႉပွတ်းၸေးလေး ၵူၺ်းၼႃႇ ဢမ်ႇပႆႇၶိုၼ်ႈၶႃႈ သိုဝ်ႉဢမ်ႇလႆႈၸိူဝ်းႁေပျႃးပွတ်းၸေးလေး ပဵၼ်ဢၼ်ၸူမ်းၸွမ်းၼေႃႈ သွင်ၵေႃႉၽူဝ်မေး တုၵ်ႉၶႁူမ်ႈၶီ မီးႁူမ်ႈၸၢမ်ႇ ႁပ်ႉၶၢမ်ႇၽွၼ်းလီၸွမ်းၵၼ်ၶႃႈ ဢွၵ်ႇႁိူၼ်းမႃး ၶႅပ်းတိၼ်ယွၵ်းၵေႃႈ ၵူပ်ႉၵူပ်ႉဢႃႉ ပွတ်းၸေးလေး ပႆလိၼ်မႃး ပႆၽုၼ်ႇလုၵ်ႉၼႆႉ ၽုၼ်ႇမုၵ်ႉ ပေႃးတေထိုင်ၼႃးၶႅင်ၶႃႈ ၵၢပ်ႈပၢၼ်ၶၢဝ်းႁႅင်ႈ တီႈႁဝ်းပႆၸွမ်းၵၼ်မႃးၼႃႇၼေႃႈ။ ဢၼ်ၼႆႉ ပိူၼ်ႈႁၵ်ႉၵၼ်တႄႉၶႃႈ။ တေႃႇပေႃးမႃးထၢင်ႇသဝ်းယူႇတၢင်းမိူင်းၽၢင် လႆႈၽွင်းယၢမ်း 30 ပီပၢႆဢႃႉ ပီႈၼွင်ႉႁဝ်းၶႃႈ။ တေႃႇပေႃးလႆႈမႃးၵူဝ်းၵႂၢႆႇ တႄႇၼင်ႇၽိူၵ်ႇဢၢင်ႇၶၢဝ်မႃး လႆႈ 10 ပီပၢႆဢႃႉ ပွတ်းၸေးလေးၼႃႇၼေႃႈ ပီႈၼွင်ႉႁဝ်းၶႃႈ။ ဝႃႇသၼႃႇထိုၵ်ႈ ၵုသူဝ်ႇထိုင် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် လႆႈၶိုင်ပွင် ပုၵ်ႈၸွၵ်ႇၶွင်တႄႉတႄႉ မႃးၵူဝ်းၵႂၢႆႇတႆႈ မိူဝ်ႈလဵဝ်ၵေႃႈ ဢမ်ႇလႆႈၸိူဝ်းၵိၼ်ၸိူဝ်းယူႇ ဢမ်ႇလႆႈၸွၼ်ၵိၼ်ၸွၼ်ယူႇ ဢမ်ႇလႆႈၶၢတ်ႈၵိၼ်ၶၢတ်ႈယူႇ ဝႃႈဝႃႈ ပွတ်းၸေးလေးၼႃႇၼေႃႈ။ ၵေႃႈပဵၼ်ဢၼ်ၸူမ်းၸွမ်းၶႃႈၼႃႇ။ ၸိူဝ်းၸႃႉလႆႈၶိုၼ်ႈယႂ်ႇမၢၵ်ႈမီး လႆႈပွင်ႇၸႅင်ႈလႅင်းပၼ်လႄႈ ယွၼ်းပၼ်ႁႅင်းၸႂ် ၸိူဝ်းၸႃႉတိုၵ်ႉတူၵ်းယၢပ်ႇတူၵ်းၵိၼ်း ၵႂၢင်ၵႂၢင်ၵႂႃႇၵႂႃႇ ၵႂႃႇတၢင်းလႂ်ပႆတၢင်းလႂ် ၵႂႃႇတၢင်းၼႃႈဢမ်ႇလႆႈ ပဵၼ်တၢင်းလင်ၵေႃႈဢမ်ႇလႆႈ ၸိူဝ်းၼႆႉၶႃႈ။ ၶူႈၵူၼ်းဝူၼ်ႉဢီႈသင်ဢမ်ႇလႆႈၼႆၵေႃႈ ၶႅၼ်းတေႃႈ ဢဝ်သႅင်ၽႆးတဵၼ်းၼၢင်းၽိူၵ်ႇဢၢင်ႇၶၢဝ် ထွင်ႇပိူင်းပၼ် ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ႁႂ်ႈပိုတ်ႇၽုၺ်ႇၵၢမ်ႇ ၸတႃႇဝႃႇသၼႃႇပၼ်ႁဝ်းသေလႄႈ ႁႂ်ႈႁဝ်းၶႃႈလႆႈ ၶုၵ်းၶူၼ်ႉဝူၼ်ႉလႆႈ ႁဵတ်းလႆႈလၢတ်ႈလႆႈ ၶိုင်ပွင်လႆႈ ၼႂ်းတၢင်းတီႈလီသေလႄႈ ႁႂ်ႈပီႈၼွင်ႉႁဝ်းၶႃႈ လႆႈပူၼ်ႉတၢင်းတုၵ်ႉၶယၢပ်ႇၵိၼ်းၵၼ် ၶတ်းၸႂ်ၶႃႈ ပီႈၼွင်ႉႁဝ်းၶႃႈ။ မွင်ၵေႃႉၼႆႉ ၺႃးတၢင်းတိုၵ်ႉတၢင်းတၼ်ၶႃႈ သၽႃႇဝ ၼႂ်းလူၵ်ႈလေႃးၵ ပဵၼ်ၼင်ႇၼႆ ၵွပ်ႈပိူဝ်ႈၵိလေႇသႃႇၶွင်ၵူၼ်း ၽူႈယႂ်ႇၵူၼ်းလူင် မီးတၢင်းမဵတ်ႉတႃႇတြႃး မၼ်းၵေႃႈႁဵတ်းႁႂ်ႈတၢင်းလူၵ်ႈလေႃးၵ လေႃးၵီႇယ လေႃးၵုတ်ႉတရ တူၵ်းတၢင်းၶီတၢင်းလိူတ်ႈတၢင်းမႆႈ ၵွပ်ႈပိူဝ်ႈဝႃႈ ၽူႈယႂ်ႇၵူၼ်းလူင်ၼၼ်ႉ ဢဝ်လေႃးၽပဵၼ်ယႂ်ႇ လေႃးၽဢမ်ႇလႆႈၵေႃႈ တေႃးသပဵၼ်ယႂ်ႇ တေႃးသပဵၼ်ယႂ်ႇ ႁဵတ်းၵႂႃႇႁဵတ်းမႃးၵေႃႈ ယိပ်းဢဝ်လၢၵ်ႈၼၢၵ်ႈ ၶိူင်ႈတိုၵ်းၶိူင်ႈယိုဝ်း ဝူတ်ႈႁႅမ်ငႅၼ်းတေႃႇၵၼ် ၵမ်းလိုၼ်းသုတ်းလႄႈ ၵူၼ်းၼႆႉၵူၼ်းၼင်ႇၵၼ်ၵေႃႈ တူၵ်းတၢင်းၶီတၢင်းလိူတ်ႈတၢင်းမႆႈ။ ပေႃးၸိူင်ႉၼင်ႇၼၼ် ၵတ်းမေႃယူႇၸွမ်းလႆႈ မႆႈမေႃယူႇၸွမ်းပဵၼ် ၽေးၶဵၼ်မေႃငိူင်ႉဝႄႈ ၶႄႇၵၢင်ၶမ်ႇၽႃႇလေႃးၵ တေလီတေၵျႃႉ ၸိူဝ်းၸႃႉပီႈၼွင်ႉတႆးတႄႉ ၺႃးမႃးဢွၼ်တၢင်းပိူၼ်ႈယဝ်ႉ။ မိူဝ်ႈၵၢပ်ႈပၢၼ်ပိူၼ်ႈ ၸူၼ်ၶႅပ်းၸွႆႉ၊ မိူဝ်ႈၵၢပ်ႈပၢၼ်ပိူၼ်ႈ ပိၵ်ႉပႅတ်ႈၶႅပ်းၸဵတ်းၶၼ်ႁႃႈ၊ မိူဝ်ႈၵၢပ်ႈပၢၼ်ပီႈၼွင်ႉတႆးႁဝ်းၶႃႈ လႄႇႁႆႈငႃႈငႃႈ လႆႈၵိၼ်ၶဝ်ႈသၢၼ်ၵႃႈ ၸိူဝ်းၼႆႉ ႁဝ်းၺႃးမႃးလူးၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ပၼ်ႁႅင်းၸႂ်ၼႃႈ ပီႈၼွင်ႉႁဝ်းၶႃႈ ၸႃႇၵၸႅၵ်ႇမႅင်ႇ ၽႄသျႄးပၼ်ၼမ်ၼမ် ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေလႆႈမီးသႅင်ၽႆးတၢင်းႁတ်းႁၢၼ် ထွင်ႇပိူင်းပၼ်မၢၵ်ႇႁူဝ်ၸႂ်ပီႈၼွင်ႉတႆး တႃႇတီႈတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇၼႆႉၶႃႈ။ ဢမ်ႇၸႂ်ႈဝႃႈ မွင်ၵေႃႉၼႆႉ မိူဝ်ႈလဵဝ်ၼႆႉ ၸိူဝ်းၸမ်ႉလႆႈယူႇၵၢၼ်ယူႇၵျွင်း မေႃလိၵ်ႈမေႃလၢႆး ဢမ်ႇႁေႃးတြႃးႁေပွၵ်ႈ ပျၢတ်ႈသၼႃႇတြႃးပဵၼ်ၼင်ႇႁိုဝ် ဢေႃးဝႃႇတတြႃးပဵၼ်ၼင်ႇႁိုဝ် ဢမ်ႇယၢမ်ႈလႆႈႁဵၼ်းႁူႉႁေပွၵ်ႈ ၵႂႃႇယဝ်ႉ ၺႃးတၢင်းတိုၵ်းတၢင်းတၼ်ၼေႃႈ။ ၵမ်ႈၵေႃႈ ပေႃႈၽူဝ်မေးဢမ်ႇၽိတ်းၵၼ်ၵေႃႈ ႁႅမ်ငႅၼ်းႁင်းတူဝ်ၸဝ်ႈၵဝ်ႇ ထုပ်ႉပေႃႉႁႅမ်ငႅၼ်းတေႃႇလုၵ်ႈတေႃႇလၢင်း ဢဵၼ်းဢၢၼ်းတီႈတေၵႂႃႇပဵၼ်ၸူၼ်ပူႇပၢတ်ႇ ၵႂႃႇၸီႉၵိၼ်ၸူၼ်ၵိၼ် ၵႂႃႇပဵၼ်ၵူၼ်းမိူၵ်ႈၵူၼ်းလိူင်ႇ ၼၼ်ႉၵွပ်ႈပိူဝ်ႈဝႃႈ ဢမ်ႇမီးႁိရိဢေႃးတပ်ႉပ တၢင်းလီဢၢႆတေႃႇဝူတ်ႈတေႃႇၵၢမ်ႇလႄႈ ဢမ်ႇႁူႉဝႃႈ ၵုသူဝ်ႇပဵၼ်ၼင်ႇႁိုဝ် ဢၵုသူဝ်ႇပဵၼ်ၼင်ႇႁိုဝ်။ ၵမ်းလိုၼ်းသုတ်းမႃး ၵူၼ်းၸႃႉၸိူဝ်းၼႆႉၵေႃႈ လႆႈၽိတ်းပိူင်ႈႁိူင်းၵိူင်းမိူၵ်ႈလိူင်းၵႂႃႇၼၼ်ႉၼေႃႈ။ ၵူၺ်းၼႃႇဝႃႈ ၸေႇတၼႃႇႁဝ်းၶႃႈ ဢမ်ႇၶႂ်ႈႁႂ်ႈၵူၼ်းၼႂ်းမိူင်းၶူင်းၵၢင်ၼႆႉ လႆႈယဵၼ်းပဵၼ်ၸူၼ်ပူႇပၢတ်ႇ လႆႈယဵၼ်းပဵၼ်ၵူၼ်းမိူၵ်ႈၵူၼ်းလိူင်း မွင်ၵေႃႉဢမ်ႇမီးတၢင်းဢွၵ်ႇၼႆၵေႃႈ ႁဝ်းၶႃႈယွၼ်းပဵၼ်သႅင်ၽႆးထွင်ႇပိူင်းပၼ်သဵၼ်ႈတၢင်း တႃႇတီႈတေယူႇၵႂႃႇ ၵိၼ်ၵႂႃႇၼႂ်းၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉၼေႃႈ။ မိူၼ်ၼင်ႇၸိူဝ်းၸႃႉ မီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိၼ်းၶၢဝ် သႂ်ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ လႆႈၵႂႃႇၽိတ်ႈပၢင်း ပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် မႃးၵူဝ်းၵႂၢႆႇတႆႈၵၼ် ဝၼ်းမိူဝ်ႈၼႆႉၶႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း လႆႈလီၼႃႇၶႃႈ။ ယဝ်ႉၵေႃႈ ၸိူဝ်းၸႃႉ ဢဵၼ်းဢၢၼ်းတီႈတေၵူဝ်းၵႂၢႆႇ ၽႆးၸပ်းတဵၼ်းတႆႈ ၼႂ်းဝၼ်းလိူၼ်ၵဝ်ႈမူၼ်း သွၵ်ႉၵျႃႇ ဝၼ်းသုၵ်း တီႈ 28 ၼႆႉ တႆႈၵၢင်ၼႂ်လႆႈၵၢင်ၶမ်ႈလီ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ ပၼ်တၢင်းၽၢင်ႉသတိ ၸိူဝ်းၸႃႉတိုၵ်ႉၺႃး တၢင်းတိုၵ်းတၢင်းတၼ်ၶႃႈ။ ၸိူဝ်းၸႃႉတိုၵ်ႉလႆႈမႃးထွမ်ႇယိၼ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ၶေႃးပႃႇၼႃႇတိပႃႇတႃႇ ၼႂ်းသိၼ်ႁႃႈ ၼႂ်းသိၼ်ပႅတ်ႇ ၼႂ်းသိၼ် 10 ပိူၼ်ႈၵေႃႈမီးယူႇယဝ်ႉဝႃႈ ၼႂ်းပုတ်ႉထသႃႇသၼႃႇၼၼ်ႉ ႁႅမ်ငႅၼ်းႁင်းတူဝ်ၸဝ်ႈၵဝ်ႇၵေႃႈယဝ်ႉ ႁႅမ်ငႅၼ်းႁင်းသတ်းတိရိတ်ႉသၢၼ်ႇ ၵူၼ်းလႄႈၵူၼ်းၼင်ႇၵၼ်ၵေႃႈယဝ်ႉ ဝူတ်ႈၵၢမ်ႇၸႃႉၸိူဝ်းၼႆႉ တေႁဵတ်းႁႂ်ႈၵူၼ်းႁဝ်းၼႆႉ တူၵ်းတၢင်းၶီတၢင်းလိူတ်ႇတၢင်းမႆႈ။ ပၢႆဢမ်ႇပေႃးၸိူဝ်းၸႃႉလႆႈငႅၼ်းႁင်းတူဝ်ၸဝ်ႈၵဝ်ႇ ၵႂႃႇၵိၼ်ယႃႈယႃတၢႆဝႃႈ တႅပ်းၶေႃးပႅတ်ႈဝႃႈ ၸႃႉၸိူဝ်းၼႆႉ ၵႂႃႇၵျွၵ်ႉတူၵ်းတီႈၼၼ်ႈတီႈၼႆႈ ႁဵတ်းႁႂ်ႈဢသၢၵ်ႈသၢႆၸႂ်တူဝ်ၸဝ်ႈၵဝ်ႇ လႆႈလူႉႁၢႆတၢႆပႅတ်ႈ။ ဢွၼ်တၢင်းတီႈႁဝ်းတေသဵင်ႈၵၢမ်ႇသုတ်းမုၼ် ၸွမ်းတၢၼ်ႇတီႈသၽႃႇဝပၢၼ်ၼႆႉ တၢၼ်ႇလီပဵၼ် ႁဝ်းတၢၼ်ႇတီႈလႆႈသဵင်ႈၵၢမ်ႇသုတ်းမုၼ် ဢႃႇယု 60 70 80 90 မိူၼ်ၼင်ႇပုတ်ႉထၵေႃးတမၽြႃး လႆႈလွၼ်ႇၵႂႃႇ ၼႂ်းၽွင်းယၢမ်းဢႃႇယုလႆႈ 80 ပီ ဢၼ်ၼၼ်ႉၵေႃႈ ပိူဝ်ႈဝႃႈသင်ႇၶႃႇရၶွင်ပိူၼ်ႈ မၼ်းဢူၼ်ႈမၼ်းပိူဝ်ႉယဝ်ႉ ႁိူဝ်ႉမႃးတင်းၼမ်ယဝ်ႉ ပဵၼ်ၼင်ႇၼႆၶႃႈ။ ပေႃးလႆႈႁႅမ်ငႅၼ်းႁင်းတူဝ်ၸဝ်ႈၵဝ်ႇၼႆ ၵမ်းလိုၼ်းသုတ်းၵေႃႈ ဝူတ်ႈၵၢမ်ႇၸိူဝ်းၼႆႉ တေၵႂႃႇယူႇထႅင်ႈ 500 ပီ ပီႈၼွင်ႉႁဝ်းၶႃႈ။ 500 ပီၼႆႉ ၵိူတ်ႇမႃးမွင်ပွၵ်ႈၵေႃႈ လိူဝ်လႆႈပီသွင်ပီ တၢႆထႅင်ႈဝႃႈ။ ၵိူတ်ႇမႃးလႆႈထႅင်ႈ 9 ပီ 10 ပီ ၺႃးပိူၼ်ႈႁႅမ်တၢႆထႅင်ႈဢေႃႈ၊ ႁႅမ်ငႅၼ်းတူဝ်ႁင်းတူဝ်ၸဝ်ႈၵဝ်ႇတၢႆထႅင်ႈဢေႃႈ။ တူၺ်းဢဝ်ၶႃႈ ပီႈၼွင်ႉႁဝ်းၶႃႈ၊ မွင်ၵေႃႉဢဝ်မိတ်ႈလႅဝ်းၵွင်ႈၵၢင်ႇ ဢဝ်ၵွင်ႈယိုဝ်းတူဝ်ၸဝ်ႈၵဝ်ႇတၢႆၸိူဝ်းၼႆႉ ၸႃႉၸိူဝ်းၼႆႉ ဝူတ်ႈၵၢမ်ႇမၼ်းၼႃၼႃ။ ပေႃးၸိူင်ႉၼင်ႇၼၼ် ႁဝ်းလႆႈၵိူတ်ႇပဵၼ်ၵူၼ်းမူၼ်းပဵၼ်ၼၢင်း၊ ႁဝ်းၵိူတ်ႇပဵၼ်ၵူၼ်းႁၢင်ႈၸႃႉၵေႃႈယဝ်ႉ ဢမ်ႇလီဢမ်ႇၸႃႉၵေႃႈယဝ်ႉ ဢမ်ႇလႆႈပဵၼ်ၵူၼ်းႁၢင်ႈလီလႅပ်ႈလဝ်း မိူၼ်ၼင်ႇပိူၼ်ႈၵေႃႈယဝ်ႉ ႁဝ်းတေလႆႈမီးတၢင်းယိူၼ်ႉၵၼ်ႈ ၼႂ်းပုတ်ႉထသႃႇသၼႃႇ ပုတ်ႉထၵေႃးတမၽြႃး ဢွၵ်ႇၶုၵ်းၶူၼ်ႉဝူၼ်ႉ ၵေႃႇတင်ႈပူၵ်းတင်ႈပၼ်ႁဝ်းယဝ်ႉ။ ႁဝ်းၵိူတ်ႇမႃးပဵၼ်ၵူၼ်းႁၢင်ႈၸႃႉ ႁဝ်းၵိူတ်ႇမႃးပဵၼ်လုၵ်ႈၵူၼ်းၽၢၼ် မၼ်းဢမ်ႇၸႂ်ႈတၢင်းၽိတ်းႁဝ်း။ ၵူၺ်းၼႃႇဝႃႈ ႁဝ်းမီးၵိရိယႃႇတၢင်းပဵၼ်ၵူၼ်း မီးတိၼ်မီးမိုဝ်း မီးၵိရိယႃႇတင်း 32 ယိူင်ႈ 32 ပိူင်ယဝ်ႉ။ ႁဝ်းဢမ်ႇႁူႉၸၵ်းဢဝ်မိုဝ်းယိပ်းၶဝ်ႈသႂ်ႇသူပ်း၊ ႁဝ်းဢမ်ႇႁူႉၸၵ်းၸႂ်ႉပိင်ႇၺႃႇၺၢၼ်ႇႁဝ်း တိၼ်မိုဝ်းႁဝ်း ဢမ်ႇႁူႉၸၵ်းယၢင်ႈၸၵ်းပႆ ဢမ်ႇႁူႉၸၵ်းယိပ်း ဢမ်ႇႁူႉၸၵ်းဝၵ်းၸၵ်းတၢဝ်ႉယဝ်ႉ။ မၼ်းပဵၼ်တီႈတူဝ်ႁဝ်း။ ပေႃးၸိူင်ႉၼင်ႇၼၼ် ဢေႃးဝႃႇတတြႃး ပႅတ်ႉသၼႃႇတြႃး ၵဵဝ်ႇၸႃးယိပ်းယိုၼ်ႈသူင်ႇပၼ် သေႃးသူၼ်းပၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး တူဝ်လဵၵ်ႉၵိၼ်ၵေႃႈ တူဝ်လဵၵ်ႉၶႄႇၶႃႈ၊ တူဝ်လဵၵ်ႉတႄႇၵေႃႈ ႁႂ်ႈတူဝ်လဵၵ်ႉမေႃတင်ႈ၊ တူဝ်လဵၵ်ႉၼင်ႇႁိုဝ်တေမီးတီႈတင်ႈ တီႈၼင်ႈတီႈၵွၼ်း တီႈယူႇတီႈၵွၼ်း တီႈၼွၼ်း တီႈယူႇတီႈၵိၼ်တီႈသဝ်း ပၢၼ်ၵူၼ်းႁဝ်း ၼင်ႇႁိုဝ်တေဢမ်ႇလႆႈပႂ်ႉထႃႈ တုၵ်းယွၼ်းပၼ်တၢင်းၶီတၢင်းလိူတ်ႇတၢင်းမႆႈ တေႃႇပေႃႈတေႃႇမႄႈ၊ ပေႃႈမႄႈဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ ဢမ်ႇပႂ်ႉထႃႈႁႂ်ႈလုၵ်ႈမႃးလဵင်ႉမဵဝ်းလဵဝ်။ ႁဝ်းမီးတိၼ်မီးမိုဝ်း ၵိရိယႃႇတၢင်းပဵၼ်ၵူၼ်း 32 ယိူင်ႈ 32 ပိူင် ဢၼ်လႂ်ႁဝ်းႁဵတ်းလႆႈႁႃလႆႈ ႁႂ်ႈလႆႈမီးတၢင်း ပိူၼ်ႈႁွင်ႉဝႃႈ ပဵၼ်တီႈတႅၵ်ႈတီႈတူၺ်း တေႃႇလုၵ်ႈတေႃႇလၢင်း ဢၼ်ၼႆႉၶႃႈ ပၼ်ႁႅင်းၸႂ်ၼႃႇ ဢမ်ႇလႆႈသင်ႇ ဢမ်ႇလႆႈသွၼ် ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼၼ်ႉ ၶေႃႈသူးယွၼ်းမိူဝ်ႈၼႆႉ သူးတွင်းတိူင်ႇၵၼ်ၶႃႈ။ မိူဝ်ႈၼႆႉ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းလႄႈ လိူၼ် 9 မႂ်ႇ ၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီထႅင်ႈ တၼင်းလႃႇ ဝၼ်းၸၼ် ထီႉ 24 ၼႂ်းလိူၼ်ႁူဝ်ထီႉ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၶႃႈ။ တၢင်းတီႈဢမ်ႇလီ မိူဝ်ႈၼႆႉ တူၵ်းယူႇၼႂ်းသဵၼ်ႈတၢင်းသၢႆတၢင်း ဢမ်ႇလီတႄႇၸႃႉ ဢွၵ်ႇတႃႈၽႆးတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်းၶၢမ်ႈမႄႈၼမ်ႉဢွၼ်ႇၼမ်ႉလူင် ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ပေႃးတေၵႂႃႇ မေးတေသီး မေးတေၵႂႃႇ ၽူဝ်တေႁၢမ်ႈ မၼ်းယၢမ်ႈႁူပ်ႉထူပ်းၽေးၵဵၼ်လႄႈ ယၢမ်ႈၽိတ်းပိူင်ႁိူင်းၵိူင်း တႅၵ်ႇယႃႉယုင်ႈယၢႆႈမႃးယဝ်ႉ ပိူၼ်ႈဢမ်ႇလႄႇၵၼ်ၼေႃႈ။ ပေႃးတၢင်းတီႈဢမ်ႇလီ တူၵ်းယူႇၼႂ်းသဵၼ်ႈတၢင်းသၢႆတၢင်း ဢမ်ႇလီႁႅၼ်းၶူဝ်းၵုၼ်ႇ ၵႂႃႇၼွၼ်းဝၼ်း ၼွၼ်းဝူင်ႈ ၼွၼ်းဝူင်ႈ ၼွၼ်းလိူၼ် ၼွၼ်းပီ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း မုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတႄႇၸႃႉမၼ်ႈၵႅၼ်ႇလႄႈ တႄႇၼႃႈႁိူၼ်း ၼႂ်းဝႃႇၼင်ႇၼႆ ၶိူဝ်းတႆးႁဝ်း ပိူၼ်ႈဢမ်ႇႁဵတ်းၵၼ်ယူႇယဝ်ႉ။ ၽီၵိၼ်ၽီဢေႃႈ မိူဝ်ႈၼႆႉ ဢမ်ႇလီမီးမႃႇသႃႇပၢင်သွမ်း ၽင်ၽီၽဝ်ၽီၶႃႈ ၼႂ်းဝၼ်းမိူဝ်ႈၼႆႉၼေႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်ၵေႃႈ ပႆႇပဵၼ်ပုၼ်ႈၽွၼ်းလီ လီငိူင်ႉဝႄႈၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ လူင်းမိုဝ်းႁဵတ်းႁႅၵ်ႈလႆႈလီၼႃႇၶႃႈ။ ၽူႈမီးတၢင်းပၢတ်ႈထၼႃႇ တႃႇႁဝ်းတေလႆႈယုၵ်ႉယွင်ႈလႅၵ်ႈလၢႆႈတၢင်းပဵၼ်ယူႇ ၼႂ်းသၽႃႇဝၸၢတ်ႈပၢၼ်ၵူၼ်း ၼင်ႇႁိုဝ်တေလီသွၼ်တွၼ်းသေၵဝ်ႇ ၼင်ႇႁိုဝ်တေၶိုၼ်ႈယႂ်ႇမၢၵ်ႈမီး လီပဵၼ်ၵတ်းယဵၼ် တူဝ်းတွၼ်းသူးယွၼ်းမိူဝ်ႈၼႆႉၶႃႈ။ 11 ၶမ်ႈၼေႃႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၶႃႈ။ တၢင်းႁိူင်းပိူင်းသႂ်ၵေႃႈ ၽႃႇတီႇသႅင်ႇၵိတ်ႉတူၵ်းသႂ်ႇၼင်ႇၽၢတ်ႇသွင် ၼင်ႇၽၢတ်ႇၵူပ်ႉၶႃႈ။ ဝၼ်းလီၼိမ်ပဵင်းၵေႃႈ ပဵၼ်ဝၼ်းလွတ်ႈလႅဝ်း မီးဢၼ်သူႇၽေးၶဵၼ်ယႃႉတဝ်ႈၵဝ်ႇ တေႃႇတၢင်းတေၸႃႉႁဵတ်းႁႅၵ်ႈ ၵေႃႇတင်ႈပူၵ်းတင်ႈၶွင်ႁဝ်းၶႃႈလႄႈ ၶိင်ႇၼႃႇလီႇၵွင်မွင်းယၢမ်းမႅတ်ႈၵေႃႈ ၶိတ်ႉတူၵ်းသႂ်ႇၼင်ႇၽၢတ်ႇ 21 ၸိုဝ်ႈဝႃႈ မႁႃႇၸရေႃးယၢမ်း ယၢမ်းလိုပ်ႈလမ်းၵဵၼ်ႇၽေးၶဵၼ် ၽၢတ်ႇဝၢၼ်ႈယၢၼ်မိူင်းၶႃႈ။ မိူဝ်ႈလႂ်ၵေႃႈ မႃးၶျႃႉတပ်ႉၼႂ်းဝၢၼ်ႈႁဝ်းယူႇတႃႇသေႇ ၼႂ်းပွၵ်ႉႁဝ်း ၼႂ်းႁိူၼ်းႁဝ်းယူႇတႃႇသေႇ ႁဵတ်းၵႂႃႇႁဵတ်းမႃးၵေႃႈ မႃးငႃးၵိၼ် ၵမ်းငႃးၵိၼ်ၵႆႇဢႃႈ ၵမ်းငႃးၵိၼ်မူၵိၼ်ဝူဝ်းဢႃႈ ၸိူဝ်းၼႆႉ ႁဝ်းဢမ်ႇပၢတ်ႈထၼႃႇ တႃႇႁဝ်းတေလႆႈလူႉသုမ်းၼၼ်ႉ သူးယွၼ်းမိူဝ်ႈၼႆႉၶႃႈ။ ယႃႇပေႁႂ်ႈပိူၼ်ႈလႆႈမႃးၶျႃႉတပ်ႉၼႂ်းဝၢၼ်ႈၼႂ်းႁိူၼ်းႁဝ်း ၼႆႉဢႃႈ မႁႃႇၸရေႃးယၢမ်း ယၢမ်းလိုပ်ႈလမ်းၽေးၶဵၼ် ၽၢတ်ႇဝၢၼ်ႈယၢၼ်မိူင်း ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ် ၵူၼ်းၼႂ်းဝၢၼ်ႈၼႂ်းမိူင်း တေၶိုၼ်ႈယႂ်ႇတူဝ်းတွၼ်းၵၼ်။ ၵူၺ်းၼႃႇ ပေႃးၺႃးပိူၼ်ႈမႃးငႃးၵိၼ်လၢႆယူႇတႃႇသေႇၼင်ႇၼႆၵေႃႈ ႁဵတ်းတၢၼ်ႇလႂ်ၵေႃႈ ႁိူဝ်ႉပႅတ်ႈလၢႆလၢႆ မၼ်းပဵၼ်ၼင်ႇၼႆၶႃႈ။ မိူၼ်ၼင်ႇမိူဝ်ႈပူၼ်ႉမႃး ပူႇႁဝ်းၼၢႆးႁဝ်း ၺႃးမႃးယဝ်ႉလူး ႁဵတ်းၶဝ်ႈပီၼႆႉ လႆႈသၢမ်ပုၼ်ႈ ဢမ်ႇလႆႈၵိၼ်ႁေပုတ်းဢႃႈ ပီႈၼွင်ႉႁဝ်းၶႃႈ။ လူဝ်ႇၵႂႃႇမႅင်ႇၸုမ်းၼၼ်ႉ လူဝ်ႇၵႂႃႇမႅင်ႇၸုမ်းၼႆႉယူႇတႃႇသေႇၼၼ်ႉလူး။ ယဝ်ႉ ၵူၼ်းဝၢၼ်ႈၵူၼ်းမိူင်း လုၵ်ႈလၢၼ်ပီႈၼွင်ႉတႆး ၽႂ်တေမႃးသိုပ်ႇသၢၼ်ဢဝ် ၽႃႇသႃႇ သႃႇသၼႃႇ ၽိင်ႈထုင်း ၵူၼ်းၼႂ်းဝၢၼ်ႈၵေႃႈ ပၢႆႈတိၵ်းတိၵ်းၵေႃႈ ပေႃးပဵၼ်ယူႇၼင်ႇၼႆ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ယွၼ်းသူးၵၼ်ၶႃႈ တီႈႁဝ်းပၢတ်ႈထၼႃႇ တႃႇပိူၼ်ႈတေမႃး ထၢင်ႇသဝ်းယူႇၼႂ်းဝၢၼ်ႈသေလႄႈ ဢဝ်လၢၵ်ႈၼၢၵ်ႈမႃးငႃႇၵိၼ်လၢႆၸိူဝ်းၼႆႉၼေႃႈ။ ယွၼ်းသူးၶႃႈ ပဵၼ်ပုၼ်ႈၽွၼ်းလီ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ။ ႁွင်ႉၶႂၼ် ၶႂၼ်မၢဝ်း မိူဝ်ႈၼႆႉ ပေႃးလွင်ႈၽုၵ်ႇသွမ်ႈၵေႃႈ ဢဝ်လမ်းဢဝ်တူၼ်ႈ လႆႈလီထူၼ်ႈၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သီႇၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ်ပႃး 16 လႅမ်ႈ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈ တဵၼ်းႁွမ်ၸဝ်ႈၶုၼ်သီႇၵျႃး တိမ်ႇသဵင်ႈ ဢမ်ႇလီၶျႃႉဝႆႉတီႈတႅမ်ႇ ၵူဝ်းၵႆႇဝႆႉတီႈသုင်ၶႃႈ။ ဝႆႈၽြႃး ၼႃႈၶိင်ႇၽြႃး တႆႈသၢမ်လႅမ်ႈ။ ပေႃးႁဝ်းဝႆႈၽြႃး ၵၢင်ၶမ်ႈၵၢင်ၼႂ် တႆႈတီႈၸဝ်ႈတီႈ ႁဝ်းၽုၺ်ႇသႅင်ႇၸိူဝ်းၼႆႉၼေႃႈ။ ၸဝ်ႈတီႈသဝ်လဵဝ်ၵဝ်ႈလႅမ်ႈ ပေႃးသီႇသဝ်ႁႃႈလႅမ်ႈ။ ပေႃးႁဝ်းတေပၵ်းပႃႈၼႃႈသႅင်ႇ ပႃႈၼႃႈၶူဝ်းၵုၼ်ႇ ႁဝ်းၵႂႃႇၶျႃႉၵုၼ်ႇ ၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ်ၵေႃႈ တႆႈပႃႈၼႃႈသႅင်ႇ ဝၢႆႇဢွၵ်ႇသႅင်ႇ ယူႇၽၢႆႇသၢႆႉမိုဝ်း ပၵ်းလူင်းတီႈလႃႈ ၼႃႈလိၼ်မိူင်း 16 လႅမ်ႈ ဝၢႆႇၼႃႈၶဝ်ႈသႅင်ႇ ယူႇၽၢႆႇၶႂႃမိုဝ်း။ ၼၼ်ႉတႆႈၵူႈဝၼ်းၶႃႈ။ ပဵၼ်ဝၼ်းၵုင်ႇယႂ်ႇၶႃႈ သူးယွၼ်းဢဝ်ၶႃႈ မိူဝ်ႈၼႆႉ ၼင်ႇႁိုဝ်ၵုင်ႇႁဝ်း တေမီးၵုင်ႇမီးမုၼ်ၵေႃႈ ယူႇပႃႈတႂ်ႈၵၢၼ်ဢုပ်ႉပိူင်ႇ တေၼပ်ႉယမ်တေႃႇႁဝ်း ပဵၼ်ပုၼ်ႈၽွၼ်းလီၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ်လႆႈလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ။ မိူဝ်ႈၼႆႉ ပဵၼ်ဝၼ်းႁူဝ်ၶဝ်ႈ တင်းၼုမ်ႇတင်းထဝ်ႈ တင်းမုၼ်ၸဝ်ႈသင်ႇၶႃႇ ၶႅမ်ႉလီၼႃႇ တႃႇတီႈတေ သိုဝ်ႉႁၢင်ႈတီႈမၼ်းပဵၼ် ဢိပိတ်ႉၸေး ၵႃႈၵၼ်တၢၼ်ႇၽူႈယႂ်ႇလူင်လႄႈ သိုဝ်ႉသတ်းလဵင်ႉ သတ်းသွင်တိၼ်သီႇတိၼ် သတ်းၼႂ်းၼမ်ႉ သတ်းၼိူဝ်လိၼ် တူဝ်မိၼ်တူဝ်ၵၢၼ်း လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ၼႂ်းၶွၵ်ႈၼႂ်းလဝ်ႈၼႆႉ တီႈလႆႈလၢႆႈ ၸုပ်ႈဝူဝ်းၸုပ်ႈၵႂၢႆးၵေႃႈယဝ်ႉ ၸုပ်ႈၵႆႇၸုပ်ႈပဵတ်းၵေႃႈယဝ်ႉ ၸိူဝ်းၼႆႉၶႃႈ တီႈသိုဝ်ႉၶဝ်ႈမႃးမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သီႇၵျႃး လၢတ်ႈတႃႇသေႇ သတ်းလဵင်ႉမၼ်းၵေႃႈ ပဵၼ်ပိတ်ႉၸေးႁဝ်း ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇၶႃႈ ၵႂၢင်ႈယႂ်ႇတၢၼ်ႇလႂ် တႃႇတီႈတေလႆႈၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ မႃးၵူဝ်းၵႆႇတႆႈ တီႈၵၢၼ်တီႈၵျွင်း ပုၵ်ႉၸေႃႇလႆႈတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၶႄႇၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃးဢေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉၶဝ်ႈၵႂႃႇ ယူႇလုၵ်ႉတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈတူၺ်းဢဝ်ၶႃႈ ၶိုင်ပွင်ပၼ်ယဝ်ႉၶႃႈ။ ပီႈၼွင်ႉတၢင်းႁၢင်လူင် သၼ်ပူႇလေး ၼွင်ၵႅဝ်ႈ မႃးပုၵ်ႉၸေႃႇတီႈသႅင်ႇ မႃးလႆႈသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ပုၵ်ႉၸေႃႇတီႈသႅင်ႇ တီႈပိူၼ်ႈမီးၶူဝ်းလူႇၼၼ်ႉၶႃႈ။ သႅင်ႇမႃးလႆႈသမုၼ်ၽႆး။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပႃႇသၢင်း မႃးပုၵ်ႉၸေႃႇ ၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းသၼ်ပႃႇတွင်း မႄႈဝၢင်း မႃးပုၵ်ႉၸေႃႇတီႈမႄႈဝၢင်းၶႃႈ တီႈၼႃႈၵျွင်းဝတ်ႉၽၼ်းတူၼ် တီႈသႅင်ႇမႄႈၼၢင်းၼူင်း ဝၢႆႇၼႃႈၶဝ်ႈၵျွင်း ယူႇၽၢႆႇသၢႆႉမိုဝ်း ၼွၵ်ႈဝၢင်းၵျွင်း တီႈတၢင်းသၢမ်ၽႄ တီႈပိူၼ်ႈၶၢႆၶူဝ်းၵုၼ်ႇၼၼ်ႉၶႃႈ သႅင်ႇမႄႈၼၢင်းၼူင်းဢေႃႈ။ ပီႈၼွင်ႉတၢင်းသၼ်ပႃႇတွင်း ၸူမ်းၸွမ်းယႂ်ႇယႂ်ႇၼမ်ၼမ်ၶႃႈ တီႈလႆႈၶီႇၵႃးမႂ်ႇၵၼ်မိူဝ်ႈၼႆႉၼေႃႈ။ ပီႈၼွင်ႉၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႉၸေႃႇတီႈၸွမ်တွင်း တီႈသႅင်ႇဢၼ်ၼႆႉ တီႈမႂ်ႇၶႃႈ တီႈသႅင်ႇလၢၼ်ႉသီလၽွၼ်း ၶွင်မႄႈတိမ်ႇဢေႃႈ။ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် တီႈငဝ်းမၢၵ်ႇမူင်ႈ တီႈပိူၼ်ႈၶၢႆၶူဝ်းၵုၼ်ႇၼၼ်ႉၶႃႈ သႅင်ႇလၢၼ်ႉသီလၽွၼ်း ၶွင်မႄႈတိမ်ႇဢေႃႈ။ ပီႈၼွင်ႉတၢင်းလွႆတဝ်ႈ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၶိဝ်ႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းလွႆတဝ်ႈ တၢင်းႁွတ်ႇ ၸူမ်းၸွမ်းယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ ႁဝ်းၶႃႈတေလႆႈတီႈလိၼ်ဝႆႉဢေႃႈ ပေႃးၸေးလေး ႁဝ်းၶႃႈပုၵ်ႉၸေႃႇမႃး ၸဵမ်မိူဝ်ႈယူႇတီႈဝဵင်းၵဵင်းမႆႇဢေႃႈ။ မိူဝ်ႈလဵဝ်မႃးယူႇတၢင်းႁွတ်ႇၼႆႉၶႃႈ ႁဝ်းၶႃႈသိုဝ်ႉဝႆႉတၢင်းမိူင်းၽၢင် ၵေႃႈၸူမ်းၸွမ်းပီႈၼွင်ႉႁဝ်းၶႃႈ။ ပီႈၼွင်ႉမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းၶႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူးၵွပ်ႉလိၵ်ႈ တီႈပိူၼ်ႈၶၢႆၶဝ်ႈၽၵ်း တီႈသႅင်ႇၼွင်ႉၼၢင်းလႅင်ၼေႃႈ။ ပီႈၼွင်ႉတၢင်းလွႆတဝ်ႈႁွတ်ႇ ၵႂႃႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၶိဝ်ႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ဝဵင်းလမ်းပၢင်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉတွင်ႈထၢမ် ဢၼ်ၼႆႉ ၸွင်ႇပႃးထိုင်ၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းၼၢင်းၽိူၵ်ႇၼၢင်းၶၢဝ် ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ ၼႂ်းဝဵင်းပုၵ်ႉၸေႃႇတီႈ သႅင်ႇမေႇပႃႇမႃႇလီႇ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈရူတ်ႉမေႇထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမေႇထႃႉ တၢင်းႁၢင်ႈသတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မေႇပႃႇၸၼ် မေႇပႃႇၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈ ယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးဢေႃႈ။ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ ႁဵတ်းဢီႈသင်လီဢေႃႈ လီႁဵတ်းဢီႈသင်ၶႃႈ လႆႈၶႃႈ ပီႈၼွင်ႉႁဝ်းၶႃႈ။ ပၢႆပေႃးၸိူဝ်းၸႃႉတေၶၢႆႉတီႈယူႇတီႈၵိၼ်ၵၼ်ၶႃႈဢေႃႈ။ ပီႈယူႇတႃႈၶီႈလဵၵ်း ၵိၼ်ၸၢင်ႈၶိုၼ်ႈမူတ်းၶိုၼ်ႈၸိုင် ႁပ်ႉသူင်ႇၶႅၵ်ႇၼႂ်းတႃႈၶီႈလဵၵ်း ႁႃၵိၼ်လဵင်ႉတွင်ႉ ၼိုင်ႈဝၼ်းသွင်တႃ ႁၼ်ပိူၼ်ႈၶိုၼ်ႈလူတ်ႉလႅင် ဢူၵ်းယႃႈၼႃႇ တႃႇဢၢႆႁႃတေၼင်ႈၼိူဝ်လူတ်ႉၶိုၼ်ႈ ပႂ်ႉၶႅၵ်ႇဢၼ်တေမႃး ဢႃႇလႃႇလႃႇလႃႇ မႃးယဝ်ႉၵေႃႉၼိုင်ႈ ၼၢင်းတေၵႂႃႇလႂ်ၼႆ ႁႂ်ႈပီႈလႆႈႁပ်ႉလႆႈယွၼ်း မိူဝ်ႈသူင်ႇႁပ်ႉသူင်ႇၶိုၼ်ႈတီႈႁိူၼ်းၼၢင်း တႃႇလုၵ်ႉၶိုၼ်ႈတေ သၢဝ်းဢႃႇဝၢတ်ႈၼႃႇ။ ပီႈယူႇတႃႈၶီႈလဵၵ်း ၵိၼ်ၸၢင်ႈၶပ်းလူတ်ႉၶိုၼ်ႈၸိုင် ႁပ်ႉသူင်ႇၶႅၵ်ႇၼႂ်းတႃႈၶီႈလဵၵ်း ႁႃၵိၼ်လဵင်ႉတွင်ႉ ၼိုင်ႈဝၼ်းသွင်တႃ ႁၼ်ပိူၼ်ႈၶပ်းလူတ်ႉလႅင် ဢူၵ်းယႃႈၼႃႇ တႃႇဢၢႆႁႃတေၼင်ႈၼိူဝ်လူတ်ႉၶိုၼ်ႈ ပႂ်ႉၶႅၵ်ႇဢၼ်တေမႃး ဢႃႇလႃႇလႃႇလႃႇ မႃးယဝ်ႉၵေႃႉၼိုင်ႈ ၼၢင်းတေၵႂႃႇလႂ်ၼႆ ႁႂ်ႈပီႈလႆႈႁပ်ႉလႆႈယွၼ်း မိူဝ်ႈသူင်ႇႁပ်ႉသူင်ႇၶိုၼ်ႈတီႈႁိူၼ်းၼၢင်း တႃႇလုၵ်ႉၶိုၼ်ႈတေ သၢဝ်းဢႃႇဝၢတ်ႈၼႃႇ။ ၼင်ႈလီလီ ယႃႇၵူဝ်တူၵ်းၼႃႈၼၢင်း ၶပ်းလွႆးလွႆးၵေႃႈ ပီႈမေႃၶပ်းယူႇ ၶပ်းဝႆးဝႆးၵေႃႈ ပီႈမေႃၶပ်းယူႇ ၼင်ႈၽၢႆႇလင်သေ ၵွပ်ႈလႅဝ်ပီႈၵိုမ်းၵိုမ်းၼႃႇ။ မိူဝ်ႈၼႆႉၵေႃႈ ၼင်ႇႁိုင်ႁၢင်ႈသမ်ႉပေႃးလိုမ်း လိုမ်းပႅတ်ႈၽဝပႃႈၼွင်ႉ ၵိၼ်ၸၢင်ႈၶပ်းလူတ်ႉၵူၼ်းၸိူင်ႉၼႆ။ ၼင်ႈလီလီ ယႃႇၵူဝ်တူၵ်းၼႃႈၼၢင်း ၶပ်းလွႆးလွႆးၵေႃႈ ပီႈမေႃၶပ်းယူႇ ၶပ်းဝႆးဝႆးၵေႃႈ ပီႈမေႃၶပ်းယူႇ ၼင်ႈၽၢႆႇလင်သေ ၵွပ်ႈလႅဝ်ပီႈၵိုမ်းၵိုမ်းၼႃႇ။ မိူဝ်ႈၼႆႉၵေႃႈ မိူၼ်ႁၢင်ႈသမ်ႉပေႃးလိုမ်း လိုမ်းပႅတ်ႈၽဝပႃႈၼွင်ႉ ၵိၼ်ၸၢင်ႈၶပ်းလူတ်ႉၵူၼ်းၸိူင်ႉၼႆပီႈ။ ဢေႃႈၶႃႈ ၸူမ်းၸွမ်းၵူမ်ႈၶွမ်းၼွမ်းဝႆႈ ၶွပ်ႈၶုၼ်မုၼ်တၢင်းမႂ်ႇသုင် ႁူမ်ၸူမ်းႁပ်ႉတွၼ်ႈတေႃႇ ၵူႈၸဝ်ႈၵူႈပႃးၶႃႈ။ ယွၼ်းသူးပၼ် ပီႈၼွင်ႉဢမျႃး တီႈလႆႈမီးတၢင်းသတ်ႉထႃး ၸေႇတၼႃႇ ၸိုၼ်ႈၽိူၵ်ႇၸိုၼ်ႈၶၢဝ် သႂ်ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈလႆႈၵႂႃႇၽိတ်ႈပၢင်း ပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တီႈပဵၼ်ၵႃႇထႃႇ တူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ လႄႈ လႆႈပၢတ်ႇလႂ် ၸႂ်တီႈမၼ်းၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈလႆႈၵျိူဝ်းၸႃး လႆႈပုၵ်ႉၸေႃႇၶွင်တႄႉတႄႉမႃးတႆႈ လႆႈယဝ်ႉလႆႈထႅင်ႈ လီယဝ်ႉလီထႅင်ႈ ထုၵ်ႇယဝ်ႉထုၵ်ႇထႅင်ႈ တၢင်းယူႇလီမၢၵ်ႈမီး ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တၢင်းမုၼ်တၢင်းပျေႃႇ တၢင်းသႃႇယႃႇသိူဝ်းၸႂ် ႁူဝ်ယႃႇပေႁိူတ်ႇ ႁၢင်ယႃႇပေႁႅင်ႈ မီးယဝ်ႉမီးထႅင်ႈ လီယဝ်ႉလီထႅင်ႈ ထုၵ်ႇယဝ်ႉထုၵ်ႇထႅင်ႈသေလႄႈ ႁႂ်ႈပီႈၼွင်ႉတႆးႁဝ်းၶႃႈ ၶႅၼ်းလူင်ႉလႅၼ်ႇတၢင်းတီႈတေ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇၶုၵူၼ်း ဝူၼ်ႉလႆႈႁဵတ်းလႆႈလၢတ်ႈလႆႈ ၼႂ်းတၢင်းတီႈလီၶႃႈ တၢင်းၶီတၢင်းမႆႈ ႁႂ်ႈယၢၼ်တၢင်းၽၢၼ် ႁႂ်ႈၽၢတ်ႇၼမ်ႉယၢတ်ႇၽွၼ်းလီ ႁႂ်ႈၶွႆႈၸွႆႈ ႁႂ်ႈပီႈၼွင်ႉတႆးလႆႈယုၵ်ႉယွင်ႈလႅၵ်ႈလၢႆႈ တၢင်းပဵၼ်ယူႇလီသေဢွၼ်တၢင်းသေၵဝ်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ် ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႈၵေႃႇ ပုၵ်ႉၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈ ၽူင်းမိုဝ်းထိုဝ်ၼၼ်ႉၶႃႈ။ ပီႈၼွင်ႉဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ၵွင်းမူးမိူင်းဢေႃႈ မႃးပုၵ်ႉၸေႃႇ ၼႂ်းဝဵင်းဢၼ်ၼႆႉၶႃႈ ၼႂ်းဝၢၼ်ႈႁူၺ်ႈၽႃၶႃႈ တီႈႁိူၼ်းမႄႈပႃႈယုၼ်ႉ ပေႃႈ ပူႇမိူင်းသုၵ်း တီႈၼွင်ႉယိင်းသၢဝ်ၶမ်းၽူင်း ပူႇၸေႃႇတီႈဝၢၼ်ႈႁူၺ်ႈၽႃၶႃႈ ပီႈၼွင်ႉႁဝ်းၶႃႈ တၢင်းဢၼ်ၼႆႉၶႃႈ ၼိူဝ်လွႆဝဵင်းပၢင်မၢၵ်ႇၽႃ ၵွင်းမုင်ႈမိူင်း မႃးပူႇၸေႃႇၼႂ်းဝဵင်းပၢင်မၢၵ်ႇၽႃၵေႃႈလႆႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပူႇၸေႃႇလႆႈ တီႈသႅင်ႇၼၢင်းသၢင်လုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈလိမ်း မႄႈတႅင်ဢေႃႈ ပူႇၸေႃႇလႆႈသွင်တီႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇတီႈဢၼ်ၼႆႉၶႃႈ သႅင်ႇမၢၵ်ႇမႆ မီႇၼီႇမၢတ်ႉ ယူႇတီႈဝၢၼ်ႈၵျွင်း ပူၵ်းမိုဝ်းၼၼ်ႉၶႃႈ။ ပေႃးႁဝ်းၵႂႃႇၼႂ်းသဵၼ်ႈတၢင်းလူင် တီႈႁဝ်းတေၵႂႃႇၵဵင်းလၢဝ် ဝၢႆႇၼႃႈၵႂႃႇတၢင်းၵဵင်းလၢဝ် ယူႇတီႈမႄႈတႅင် ၵႂႃႇၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် တၢင်းသၢမ်ၽႄ ငွၵ်းၵႂႃႇၽၢႆႇသၢႆႉ ၵႂႃႇတၢင်းလင်ၵၢတ်ႇ မႄႈမႃးလႆး ဢွၼ်တၢင်းသုတ်း တေၵႂႃႇၺႃး သႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ တီႈတၢင်းငွၵ်း တီႈငဝ်ႈမႆႉလူင် တီႈၸဝ်ႈမိူင်း ၶဝ်ႈၵႂႃႇၼႂ်းသႅင်ႇၵႅတ်ႉၶူၼ်ႁူဝ် တီႈၼၼ်ႈၼိုင်ႈတီႈ။ ပူၼ်ႉတီႈၼၼ်ႈၵႂႃႇထႅင်ႈ ၵႂႃႇတၢင်းၵျွင်းဝၢၼ်ႈပူၵ်းမိုဝ်း ၵျွင်းၵူၼ်းလမ် ၵျွင်းမုၼ်ၸဝ်ႈ ပူၼ်ႉၼမ်ႉႁွင်ႇၼမ်ႉၶွင် ၵႂႃႇၶၢမ်ႈၶူဝ်ၶႂႃ တေယူႇၽၢႆႇၶႂႃမိုဝ်း သႅင်ႇလၢၼ်ႉမၢၵ်ႇမႆ မီႇၼီႇမၢတ်ႉ ပူႇၸေႃႇလႆႈ တီႈၼၼ်ႈထႅင်ႈၼိုင်ႈတီႈၶႃႈ။ ပီႈၼွင်ႉမိူင်းငၢႆး ၼၢဝ်းဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ပူႇၸေႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပူႇၸေႃႇလႆႈ တီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉ တေၶၢႆႉတီႈယူႇတီႈၵိၼ်ၼေႃႈ မီးဝၼ်းမိူဝ်ႈၼႆႉၶႃႈ။ တၼင်းလႃႇ ဝၼ်းၸၼ် တီႈ 24 ဢၢင်ႇၵႃႇ ဝၼ်းၵၢၼ်း တီႈ 25 ပုတ်ႉတႁူး ဝၼ်းပုတ်ႉ တီႈ 26 လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး ၸိူဝ်းၸႃႉၵဵဝ်ႇၸႃႉ တေလဵင်ႉၸဝ်ႈတီႈ မီးမိူဝ်ႈၼႆႉ မိူဝ်ႈၽုၵ်ႈ လႆႈလီၶႃႈ ၽွင်းယၢမ်းလိူၼ်ၵဝ်ႈမႂ်ႇၼႆႉၼေႃႈ။ ပုတ်ႉတႁူး ဝၼ်းပုတ်ႉ တီႈ 26 ၼၼ်ႉ ဢမ်ႇလီလဵင်ႉၶႃႈ လွင်ႈလဵင်ႉၸဝ်ႈတီႈၸဝ်ႈတၢင်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃး ၸိူဝ်းၸႃႉတွင်ႈထၢမ် ဝၼ်းႁူဝ်ၶဝ်ႈလိူၼ်ၵဝ်ႈ ပဵၼ်ဝၼ်းဢီႈသင်ၶႃႈ။ ဝၼ်းႁူဝ်ၶဝ်ႈလိူၼ်ၵဝ်ႈ တေၺႃးဝၼ်းတၼင်းလႃႇ ဝၼ်းၸၼ်ၶႃႈ။ ဝၼ်းတၼင်းလႃႇ ဝၼ်းၸၼ် ၵူၺ်းၼႃႇဝႃႈ ပေႃးဝၼ်းႁူဝ်ဢွၵ်ႇ တေပဵၼ်ဝၼ်းဢၢင်ႇၵႃႇ မိူဝ်ႈၽုၵ်ႈပဵၼ်ဝၼ်းႁူဝ်ဢွၵ်ႇ ပဵၼ်ၼင်ႇၼႆၶႃႈ။ ဝၼ်းလီဝၼ်းထုၼ်း ၶွင်ၸိူဝ်ႉၶိူဝ်းတႆး မွင်လိူၼ်ၵေႃႈၼမ်ဢေႃႈ မွင်လိူၼ်ၵေႃႈမီးဢေႇ ပဵၼ်ၼင်ႇၼႆၶႃႈ။ မိူၼ်ၼင်ႇပီႈၼွင်ႉၶျႆးပရႃႇၵၢၼ် မိူင်းၽၢင်ၶႃႈ ပူႇၸေႃႇတီႈၼမ်ႉမေႃႇသၢဝ်းဝႃး ၽႂ်ၶႃႈၼႃႇ ပိူၼ်ႈတေတႆႈၵၼ်တင်းၼမ် ပီႈၼွင်ႉႁဝ်းၶႃႈ ၵႂႃႇပူႇၸေႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ၵႂၢမ်းမိူဝ်ႈၵႆႈၼေႃႈ လူတ်ႉၶိူင်ႈႁပ်ႉၸၢင်ႈ ဢၼ်ၼႆႉပဵၼ်ၶေႃႈတုၵ်းယွၼ်း ၶွင်ပီႈၼွင်ႉတၢင်းမွၼ်ပိၼ်ႇ မိူင်းၽၢင်ၶႃႈ။ မိူၼ်ၼင်ႇပီႈၼွင်ႉတၢင်းၵဵင်းႁၢႆး ပီႈၼွင်ႉတႃႈၶီႈလဵၵ်း ပီႈၼွင်ႉၵဵင်းလၢဝ် ပီႈၼွင်ႉတၢင်းဝဵင်းၵဵင်းမႆႇ ဢလူဝ်း ႁဝ်းဢမ်ႇလူဝ်ႇလႆႈယွၼ်းသင်ဢႃႈ ပေႃႈၸေးလေးၽုၺ်ႇပၼ်ၼႆ ႁဝ်းၵျိူၵ်ႈၼႃႇ ၵႂၢမ်းမွင်ပုၵ်ႈ ႁဝ်းဢမ်ႇလႆႈယၢမ်ႈလႆႈယိၼ်းသေပွၵ်ႈၶႃႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ သျႄးပၼ်ၼမ်ၼမ် ၼဵၵ်းတိတ်းတၢမ်းဝႆႉၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမႄႈဢၢႆၶႃႈ ၵႂႃႇပူႇၸေႃႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ယူႇတီႈၼႃႈတပ်ႉၼႆႉၶႃႈ။ ယဝ်ႉပီႈၼွင်ႉတႃႈတွၼ်းၵေႃႈ ၵႂႃႇတီႈႁိူၼ်းမႄႈထဝ်ႈၼႃႉၵဝ်ႇ တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိူင်း ၵိဝ်ႇမၢၵ်ႇၽိူင်း ပွၵ်ႉ 2 သွႆး 2 ၼၼ်ႉဢေႃႈ။ ပီႈၼွင်ႉဝၢၼ်ႈမႂ်ႇမွၵ်ႇၸၢမ် တႃႈမၢၵ်ႇၵႅင်း ပူႇၸေႃႇတီႈ တႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်ႇလူင် ပီႈၼၢင်းၶၼ်ၵႅဝ်ႈ ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉမိူင်းပၢဝ်း ပူႇၸေႃႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်း တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ တႃႇဝုၼ်ႇပုၼ်ႈၽွၼ်း ၵၢမ်ႇၸတႃႇဝႃႇသၼႃႇ ၵူၼ်းတၼင်းလႃႇ ဝၼ်းၸၼ် ၼႂ်းပီၵေႃးၸႃႇ 1388 ၶုပီမႃး တူၵ်းယူႇၼႂ်းၵႄႈၵၢင် ၽူႈမီးၵၢမ်ႇၸတႃႇဝႃႇသၼႃႇတီႈလီၼႆလႄႈ ယႃႇပေလိုမ်းၶႃႈ။ ဝၼ်းလိူၼ်မူၼ်းၼႆႉ ႁႂ်ႈလႆႈၵူဝ်းၵႆႇတႆႈပႃး တၢင်းၵဵဝ်ႇၸႃး ၼင်ႇႁိုဝ်ႁဝ်းၶႃႈတေၸဵဝ်းၵႂႃႇထိုင်ယိူင်းမၢႆ။ ႁဝ်းတၢၼ်ႇလီၸႂ်ႉၶၢဝ်းယၢမ်းထႅင်ႈပဵၼ် 10 ပီ 2-3 ပီၵေႃႈထိုင်ယဝ်ႉ။ တၢၼ်ႇလီၸႂ်ႉၶၢဝ်းယၢမ်းပဵၼ် 5-6 ပီ ပီ 2 ပီ ဢၢၼ်ႇႁူဝ်လိူၼ်ၵေႃႈလႆႈထိုင်ယဝ်ႉၼႆလႄႈ ပဵၼ်ၽူႈမီးၵၢမ်ႇလီၼႂ်းၽွင်းယၢမ်းပီၼႆႉ ယႃႇပေလိုမ်းၶႃႈၼႃႈ။ ယွၼ်းသူးလႅဝ်းၵေႃႈ တႃႇဢၼ်လႂ်ပၵ်းပိူင်ယိူင်းမၢႆ တီႈလႆႈၵျၢင်ႉၵမ်ၼပ်ႉယမ်မႃး ၵဵဝ်ႇၸႃးသိုပ်ႇသၢၼ်ႁဵတ်းၵႂႃႇ ယႃႇပေၵႂႃႇၵႂႃႇၵိုတ်းၵိုတ်း ယႃႇပေႁဵတ်းႁဵတ်းၵိုတ်းၵိုတ်း ၼင်ႇႁဝ်းတေၸဵဝ်းၶိုတ်းယိူင်းမၢႆၶွင်ႁဝ်းၶႃႈၼေႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းႁိမ်းႁွမ်းဝၢၼ်ႈဢရုၼူဝ်းထႆး ပီႈၼွင်ႉတၢင်းၼွင်ဢုၵ်ႉၶႃႈ ပီႈၼွင်ႉတၢင်းၵိဝ်ႇၽႃဝွၵ်ႈ ၸိူဝ်းၼႆႉၶႃႈ ပီႈၼွင်ႉႁဝ်းၶႃႈ တၢင်းမိူင်းၼႃႉ ၼႃးဝၢႆ ၸိူဝ်းၼႆႉၶႃႈ မိူဝ်ႈလဵဝ်ၼႆႉ မီးႁႂ်ႈပူႇၸေႃႇယဝ်ႉၶႃႈ တီႈဝၢၼ်ႈဢရုၼူဝ်းထႆး ယူႇတီႈၼႃႈတပ်ႉသိုၵ်းဢရုၼူဝ်းထႆး တၢင်းတီႈတေဢွၵ်ႇမိူဝ်းတၢင်းလၢၼ်ႉၵိဝ်ႇၽႃဝွၵ်ႈ တေယူႇၽၢႆႇၶႂႃမိုဝ်း တီႈႁိူၼ်းမႄႈထဝ်ႈၶႄႇ ၸိုဝ်ႈဝႃႈ မႄႈဝိလၼ်းၽွၼ်းၶႃႈ။ မႄႈဝိလၼ်းၽွၼ်း ပိူၼ်ႈပဵၼ်ၵူၼ်းၶႄႇ လၢတ်ႈၵႂၢမ်းၶႄႇတေႃႇပိူၼ်ႈၵေႃႈလႆႈၶႃႈ။ တီႈပိူၼ်ႈၶၢႆၶူဝ်းၵုၼ်ႇ ယူႇတီႈၼႃႈတပ်ႉသိုၵ်းၶွင်ဝၢၼ်ႈဢရုၼူဝ်းထႆးၼၼ်ႉၶႃႈ ပီႈၼွင်ႉတၢင်းၼွင်ဢုၵ်ႉၼေႃႈ မိူဝ်းပူႇၸေႃႇၵၼ်လႆႈယဝ်ႉၶႃႈ။ ပီႈၼွင်ႉတၢင်းၵႄႈၼွႆႉ ၸႃႉၸိူဝ်းၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ပဵင်းလူင် လၵ်ႉတႅင်ႇမိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ မႃးပူႇၸေႃႇၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်ႉၸႅင်ႈၸေႊ။ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်း ၽူးႁၢင်ႇ ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပူႇၸေႃႇတီႈၼၼ်ႈၶႃႈ။ မုင်းပွၵ်ႉ သၼ်ယွမ်သၢမ်ပူ သႅၼ်ႁႆမႁႃထၢတ်ႈဢေႃႈ မိူဝ်းပူႇၸေႃႇတီႈသၼ်ယွမ်သၢမ်ပူ တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းဝဵင်းႁႅင်ၵေႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်းၽိမ်း သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇတီႈသႅင်ႇမႂ်ႇ ႁိူၼ်းမႂ်ႇပိူၼ်ႈၼၼ်ႉၶႃႈ။ ပၢႆပေႃးၵမ် ၸတႃႇဝႃႇသၼႃႇ ၵူၼ်းတၼင်းလႃႇ ဝၼ်းၸၼ်ၶႃႈ။ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းပွၵ်ႈတေႃႇႁူး ဝၼ်းပုတ်ႉၶႃႈ။ ပွၵ်ႈတေႃႇႁူး ဝၼ်းပုတ်ႉၵၢင်ဝၼ်း သိုဝ်ႉၺႃးဝၼ်းပွၵ်ႈတေႃႇႁူး ဝၼ်းပုတ်ႉၶႃႈ။ ဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ၵူၺ်းၼႃႇဝႃႈ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းတၼင်းလႃႇ ဝၼ်းၸၼ် ပဵၼ်တၢင်းၵျၢင်ႉလီၵမ်လီ ပီႈၸေးဢယေးယႂ်ႇ ၸိူဝ်ႉၶိူဝ်းတႆး ပဵၼ်ၵိရိယႃႇပုၼ်ႈဢယေးယႂ်ႇ တေႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်းၶႃႈ။ မိူၼ်ၼင်ႇပီႈၼွင်ႉ မႄႈသၢႆတႃႈၶီႈလဵၵ်းၼေႃႈ ၽိတ်ႈပၢင်းမိူဝ်းဝႆႉပၼ်ၸေးၸုင်ႇယဝ်ႉၶႃႈ။ တႃႇတီႈတေလႆႈတႆႈၵၼ် ၼႂ်းဝၼ်းလိူၼ် 9 မူၼ်း သွၵ်ႉၵျႃႇ ဝၼ်းသုၵ်း တီႈ 28 ၼႆႉၶႃႈ။ မႃးတၢင်းလၢၼ်ႉသွင် ယူႇတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် မႄႈၸၼ် ဝၢၼ်ႈလူင် ဝၢၼ်ႈလဵၼ်ႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဢေႃႈ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈၶႃႈဢေႃႈ။ ဝၼ်းၵၢတ်ႇၼႃႈဝူၼ်ႉ ယၢမ်းဝၼ်းၵေႃႈလွႆလူင်းပဵင်း ယၢမ်းတႆးဝဵင်းၶဝ်လူင်းမႃး မႃးၵႃႉၶၢႆၶူဝ်း ၵၢတ်ႇၼႃႈဝူၼ်ႉ ၵၢတ်ႇၼႃႈဝူၼ်ႉ။ ၼႂ်းၵၢတ်ႇၼႃႈဝူၼ်ႉ ၵႂၢမ်းသိုဝ်ႉၵႂၢမ်းၶၢႆမေႃပၼ် ယၢမ်းဝၼ်းၶႂ်ႈသမ်ႉ 10 မူင်း ၸိုၵ်းသဵတ်ႈၵၼ် ၼႂ်းၵၢတ်ႇၼႃႈဝူၼ်ႉ ၵၢတ်ႇၼႃႈဝူၼ်ႉ။ သီၶဵဝ်လႅင် သမ်ႉပေႃးၶိုၼ်ႈတဵမ်ၵႂႃႇ သီသွမ်ႇသီၶွတ်ႇ ၵမ်တူၺ်းၵေႃႈပႃးယဝ်ႉ။ ၶဝ်ႈသဵၼ်ႈၶဝ်ႈသွႆး ၶဝ်ႈမုၼ်းၶဝ်ႈပွင်ၵေႃႈ ၵွပ်ႈပိူဝ်ႈသမ်ႉမၼ်းလႆႈငိုၼ်းတွင်းတဵမ်ထူင် မွင်းဝၼ်းၵၢတ်ႇၼႃႈဝူၼ်ႉ။ ဝၼ်းၵၢတ်ႇၼႃႈဝူၼ်ႉ တႆးဝဵင်းတႆးလွႆတႆးပဵင်း မႃးယုမ်ႇမႃးၶူဝ်မႃးမေႃ မႃးမူတ်းၵၼ် ၼႂ်းၵၢတ်ႇၼႃႈဝူၼ်ႉ ၵၢတ်ႇၼႃႈဝူၼ်ႉ။ ဝၼ်းၵၢတ်ႇၼႃႈဝူၼ်ႉ ယၢမ်းဝၼ်းၵေႃႈလွႆလူင်းပဵင်း ယၢမ်းတႆးဝဵင်းၶဝ်လူင်းမႃး မႃးၵႃႉၶၢႆၶူဝ်း ၵၢတ်ႇၼႃႈဝူၼ်ႉ ၵၢတ်ႇၼႃႈဝူၼ်ႉ။ ၼႂ်းၵၢတ်ႇၼႃႈဝူၼ်ႉ ၵႂၢမ်းသိုဝ်ႉၵႂၢမ်းၶၢႆမေႃပၼ် ယၢမ်းဝၼ်းၶႂ်ႈသမ်ႉ 10 မူင်း ၸိုၵ်းသဵတ်ႈၵၼ် ၼႂ်းၵၢတ်ႇၼႃႈဝူၼ်ႉ ၵၢတ်ႇၼႃႈဝူၼ်ႉ။ သီၶဵဝ်လႅင် သမ်ႉပေႃးၶိုၼ်ႈတဵမ်ၵႂႃႇ သီသွမ်ႇသီၶွတ်ႇ ၵမ်တူၺ်းၵေႃႈပႃးယဝ်ႉ။ ၶဝ်ႈသဵၼ်ႈၶဝ်ႈသွႆး ၶဝ်ႈမုၼ်းၶဝ်ႈပွင်ၵေႃႈ ၵွပ်ႈပိူဝ်ႈသမ်ႉမၼ်းလႆႈငိုၼ်းတွင်းတဵမ်ထူင် မွင်းဝၼ်းၵၢတ်ႇၼႃႈဝူၼ်ႉ။ ဝၼ်းၵၢတ်ႇၼႃႈဝူၼ်ႉ တႆးဝဵင်းတႆးလွႆတႆးပဵင်း မႃးယုမ်ႇမႃးၶူဝ်မႃးမေႃ မႃးမူတ်းၵၼ် ၼႂ်းၵၢတ်ႇၼႃႈဝူၼ်ႉ ၵၢတ်ႇၼႃႈဝူၼ်ႉ။ ဢေႃႈၶႃႈ ၸူမ်းတႄႉတႄႉၶႃႈ ဝၼ်းၵၢတ်ႇၼႃႈဝူၼ်ႉၶႃႈ ၼမ်ၵႂၢမ်း မေႃသွၼ်ႁူၺ်ႈၸွႆႉ ၸၢႆးမူးၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇပၢၼ် ပဵၼ်မေႃသွၼ်ယူႇတီႈပၢင်ၵမ်ႉၵေႃႇ ပီႈၼွင်ႉႁဝ်းၶႃႈၼေႃႈ။ ယူႇၸပ်းၵၼ်တင်းလၵ်းတႅင်ႇဝဵင်းႁႅင်ၼႆႉ ပီႈၼွင်ႉႁဝ်းၶႃႈ။ မွင်ၵေႃႉၵေႃႈ တၼ်းၶိုတ်းတၼ်းယူႇလူၺ်ႈၵၼ် တၼ်းလႆႈပဵၼ်လုၵ်ႈႁဵၼ်းယူႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ၵၢမ်ႇၵုသူဝ်ႇ ၽူႈၶႅၼ်ႁဝ်း လႆႈယွၼ်းမႃးဢေႇၼႃႇၼေႃႈ သေလၢႆထူၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းပၵ်းၵေႃႇလမ် ပၵ်းၵေႃႇတႆးယႂ်ႇ ဝဵင်းၵဵင်းႁၢႆးဢေႃႈ။ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးတႄႉတႄႉလႆႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆး မႃးဢွၼ်တၢင်း တီႈတေထိုင်သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပူႇၸေႃႇတီႈၼၼ်ႈ။ ပီႈၼွင်ႉဝဵင်းၶျႆး ဢွၵ်ႇၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပူႇၸေႃႇတီႈၼၼ်ႈ။ ပီႈၼွင်ႉတၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ဢေႃႈ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ မိူဝ်ႈလဵဝ်တေယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင် တီႈပိူၼ်ႈၶၢႆၶူဝ်းလဵင် ၶူဝ်းၼုင်ႈၶူဝ်းဝႆ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပူႇၸေႃႇတီႈၼၼ်ႈၶႃႈ။ မႄႈသူၺ် လွႆဝႃးဝီး လွႆၸၢင်ႉ ပူႇၸေႃႇတီႈမႄႈသူၺ်ဢေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ မႄႈၶၸၢၼ်း ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၾူၼ်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈၸိူဝ်းၸႃႉ တေဢွၵ်ႇႁိူၼ်းၵႂႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ၵႂႃႇႁႃၵၢၼ် ၵႂႃႇႁဵတ်းၵၢၼ် ၵႂႃႇၵႃႉၵႂႃႇၶၢႆၼႆ ၸိူဝ်းၼႆႉၶႃႈ ဢမ်ႇလီၼုင်ႈၶူဝ်းလဵင်းသီလိူင်လႄႈ သီၽိူၵ်ႇသီၶၢဝ်ၶႃႈ ၼုင်ႈၶူဝ်းလဵင်း သီၶွင်ႇ သီလႅင် သီၶဵဝ် မူၼ်ႈထဝ်ႈမူၼ်ႈၼုမ်ႇ ၸႃႉၸိူဝ်းၼႆႉၶႃႈ လႆႈလီၼႃႇၶႃႈ။ ဢွၼ်တၢင်းတီႈတေဢွၵ်ႇႁိူၼ်းၵေႃႈ ၵိၼ်ၼမ်ႉသၢမ်ဢိုၵ်းယဝ်ႉ ၸင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ၶႅမ်ႉလီၼႃႇ။ မိူၼ်ၼင်ႇပီႈၼွင်ႉႁဝ်းၶႃႈ မိူဝ်ႈၽုၵ်ႈတေၵႂႃႇ ပူႇၸေႃႇမႃးဝႆႉ ပေႃႈၸေးလေးၵူမ်ႇတၼ်းၶိုတ်းပိူၼ်ႈ တေတႆႈလိူၼ်မူၼ်းဢေႃႈ တေတႆႈဢဝ်ၸူၵ်ႈဢဝ်လၢပ်ႈဢေႃႈ။ ဝဵင်းၵဵင်းမႆႇၼႆႉ တီႈၵျွင်းပူႇၸေႃႇလႆႈတီႈလဵဝ်ၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃးၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ လိူၵ်ႈယွႆႈတူၺ်းဢဝ် ၶိုင်ပွင်ပၼ်ယဝ်ႉ တီႈဝဵင်းၵုမ်ၵၢမ်ၶႃႈ။ ပီႈၼွင်ႉမိူင်းတႆးၵေႃႈ တႆႈဝၼ်းလဵဝ်ၵၼ်ၶႃႈ။ သွၵ်ႉၵျႃႇ ဝၼ်းသုၵ်း တီႈ 28 လိူၼ် 9 မူၼ်း ၽဵင်ႇပဵင်းၵၼ်ၶႃႈ။ လိူၼ်မႂ်ႇလိူၼ်လွင်ႈ လိူၼ်မူၼ်းလိူၼ်လပ်း ၼႂ်းပီသႃႇသၼႃႇ 2569 ဝႃႇ တႃႇပီႈၼွင်ႉမိူင်းတႆး တေလႆႈတႆႈ ပူႇၸေႃႇၶွင်တႄႉတႄႉၶႃႈ။ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ။ ပူႇၸေႃႇတီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်း လၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ တီႈပိူၼ်ႈၶၢႆၼမ်ႉဢွႆႈ မၢၵ်ႇမူႇ သၵ်းၸေး မီးၸေး မီးၸုင်ႇ ဢႃႇယုင်ႇ တၢင်းၵိၼ်တၢင်းယမ်ႉ တီႈသႅင်ႇၼၢင်းၼၢင်း လၢင်းၶိူဝ်း။ ပီႈၼွင်ႉမိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ။ ယဝ်ႉၵေႃႈ ပီႈၼွင်ႉၼႃးၵွင်မူး မႃးပူႇၸေႃႇၼႂ်းဝဵင်းပုင်ႇပႃႇၶႅမ်ဢေႃႈ။ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပူႇၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဢင်ႇၵႃႇ ဝၼ်းၵၢၼ်း တီႈ 25 ၼႂ်းလိူၼ်ႁူၺ်ႇတီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆး ႁူပ်ႉထူပ်းၺႃး ပဵၼ်လိူၼ် 9 မႂ်ႇၶိုၼ်ႈ 12 ၶမ်ႈ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ပဵၼ်ဝၼ်းႁႅင်းၶႃႈဢေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈ ပီတႆး 2122 ပီဢင်းၵိတ်ႉ 2026 ပီၵေႃးၸ 1388 ၶု မိူဝ်ႈလဵဝ်ပဵၼ်ပီမႃႉ ၸိူဝ်းၸႃႉၵိူတ်ႇပီမႃႉ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ။ ပဵၼ်ၸေႇတီႇၵွင်းမူး သဝေတၵွင် ဝဵင်းယၢင်ႇၵုင်ႈ ဝဵင်းတႃႈၵုင်ႈ ပႃးၵၼ်ၵႂႃႇၵူမ်ႈၵွမ်ႈၼွမ်းဝႆႈလႆႈၶႃႈ။ ဢၢင်ႇၵႃႇၸိူဝ်ႉၶိူဝ်းတႆး ပိူၼ်ႈလဵၵ်ႉၵၼ်သိုဝ်ႉၶိူင်ႈၸၢၵ်ႈ ၸဵမ်မၼ်းၽူင်း ၼႃႇလီႇ လူတ်ႉလႃး ၵႃးၶီႇ ၸၢၵ်ႈထႆ ၸၢၵ်ႈယဵပ်ႉၶူဝ်းၵေႃႈယဝ်ႉ။ တၢင်းတီႈဢမ်ႇလီ တူၵ်းသႂ်ႇတီႈၽႆး ဢမ်ႇလီတေၸႃႉ ႁဵတ်းမေးယႃႉ ၶႂၢၵ်ႈသွင်ႇၽႆးၵျွင်း ၽႆးတီႈၽဝ်ထၢၼ်ႇၽဝ်ထုၼ်း ဢမ်ႇလီတေၸႃႉ သိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ဝၢၼ်ႇၶဝ်ႈဝၢၼ်ႇၽၵ်း ဢမ်ႇလီၵႂႃႇတႃႇၽၢႆႇတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်။ မိူဝ်ႈၽုၵ်ႈမၼ်းမူၺ်ႉ လွင်ႈပေႃႈႁိူၼ်းမႄႈႁိူၼ်း ဢမ်ႇလီတေၸႃႉ တႄႇၼႃႈႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တႄႇၼႃႈႁိူၼ်း ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၼႂ်းဝႃႈၼင်ႇၼႆ ၶိူဝ်းတႆးႁဝ်းၵေႃႈ ပိူၼ်ႈလဵၵ်ႉၵၼ်ယူႇယဝ်ႉ။ ၽီၵိၼ်ၵႆႇ ဢမ်ႇလီတေၸႃႉ သိုဝ်ႉၵႆႇၶႆႇ ၵႆႇၶၼ်ၵႆႇတေႃႇ ဢမ်ႇပဵၼ်ပုၼ်ႈၽွၼ်းလီ တေၸႃႉၼုင်ႈၶူဝ်းလဵင်းမႂ်ႇ ၵေႃႈဢမ်ႇပႆႇလီၶႃႈ။ ၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ လူင်းမိုဝ်းႁဵတ်းလႅၵ်ႈလၢႆႈၼႃႇၶႃႈ။ မိူၼ်ၼင်ႇၸိူဝ်းၸႃႉတေထူမ်တီႈလိၼ်ဝႃႈ သိုဝ်ႉၶၢႆတီႈလိၼ် လူဝ်ႇၶႅမ်ႉၼႃႇ တေၵႂႃႇပဵၼ်ၸိုဝ်ႈႁဝ်းဝႃႈ ၸိူဝ်းၼႆႉ ၵႂႃႇၵပ်းသိုပ်ႇဢၵျူဝ်းယႃႉ လၢႆႈၸိုဝ်ႈပဵၼ်ၶွင်ႁဝ်း ၶႅမ်ႉၼႃႇ မိူဝ်ႈၽုၵ်ႈၼႆႉ။ ၶိင်ႇၼႃႇလီႇၵွင်းမွင်း ယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 22 ၸိုဝ်ႈဝႃႈ ၽူႇမိပလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇသိုဝ်ႉၶၢႆ ဝဵၵ်ႉၸွၼ်ႉယႃႉ ထူမ်ၼႃႈလိၼ် ၶႅမ်ႉဢေႃႈ။ ယုၵ်ႉၵေႃႈ ၶိတ်ႉတူၵ်းသၼင်ႇ ပၢတ်ႇႁူၵ်း ၸိုဝ်ႈသႃႇထု ယုၵ်ႉယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉ တီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ႁူၵ်းပၼ်ႇၶိုၼ်း တေလႆႈလီသေဢွၼ်တၢင်းသေၵဝ်ႇ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃးဢေႃႈ။ ၵဵဝ်ႇၸႃးၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ် လႆႈလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃးလႃႇ ၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ပဵၼ်ဝၼ်းမႁႃႇသလေႃးၵ လႆႈၶမ်းလိူင်တဵမ်ထူင်ၸၢၼ်ႈ လႆႈလီၼႃႇၶႃႈ။ သၢႆၶူၼ်ႁူဝ်ၵေႃႈလႆႈ ဝၼ်းႁူဝ်ဢွၵ်ႇ မွၵ်ႇၵၢဝ်ႇၽုၺ်ႇၸိုဝ်ႈၶူဝ်းၵုၼ်ႇၵေႃႈ ၶႅမ်ႉၼႃႇၶႃႈ။ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းဢေႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈဢေႃႈ။ မီးတင်းမဵတ်ႉတႃႇတြႃး ၵဵဝ်ႇၸႃး ၸႃႇၵ ၸၢင်ႈမႅင်ႇၽႄႈ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ ၶႃႈဢေႃႈ ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ၶႅၼ်းတေႃႈႁႂ်ႈပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီလႄႈ တၢင်းမၢၵ်ႈမီး ၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိတ်ႉၸေး ၼမ်လိူင်ႇၶေႃႈယွၼ်းသူးတွင်း ထိုင်သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တီႈဢမ်ႇၽိတ်းပိူင်ႈႁိုင်ၵိုင်ႇ မၢႆမီႈဝၢၼ်ႈမိူင်း တီႈဢမ်ႇႁိုင်ၵိုင်ႇ ၼႂ်းၶေႃႈပိၺ်ႇၸသီႇလႁႃႈပႃး တၢင်းၵဵဝ်ႇၸႃးတႃႇတီႈတေႁဵတ်းမႃးႁႃလႆႈ ဢမ်ႇလႆႈပၼ်တၢင်းၶီတၢင်းလိူတ်ႇတၢင်းမႆႈ ႁႂ်ႈလႆႈၸႂ်ႉၸၢမ်ႁပ်ႉၶၢမ်ႇဢဝ်ၸူဝ်ႈၵေႃႈယဝ်ႉ ၶဝ်ႈၵဝ်ႈႁိုင်သေလႄႈ လႆႈပဵၼ်ၶိင်းသထေးၼၢႆးသထေး တင်းၽူဝ်တင်းမေး လႆႈႁဵတ်းဢၢင်ႈသၢင်ႈပွင်ၵုသူဝ်ႇၽွၼ်းလီ ႁဵတ်းဢၢင်ႈသၢင်ႈပွင်ဝႆႉထႃႈ မိူဝ်းၼႆႉမိူဝ်းၼႃႈ ၸၢတ်ႈၼႆႉၸၢတ်ႈၼႃႈ တႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ တႃႇတီႈတေလႆႈႁဵတ်းဢၢင်ႈသၢင်ႈပွင်ဝႆႉထႃႈ မိူဝ်းၼႆႉမိူဝ်းၼႃႈ ပီၼႆႉပီၼႃႈ ၸၢတ်ႈၼႆႉၸၢတ်ႈၼႃႈ ႁႂ်ႈပီႈၼွင်ႉႁဝ်းၶႃႈ လႆႈလီသေဢွၼ်တၢင်းသေၵဝ်ႇ လႆႈယုၵ်ႉယွင်ႈ လႅၵ်ႈလၢႆႈတၢင်းပဵၼ်ယူႇ ၼႂ်းသၽႃႇဝၸၢတ်ႈပၢၼ်ၵူၼ်းသေလႄႈ ႁႂ်ႈပီႈၼွင်ႉတႆးႁဝ်းၶႃႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႉသြႃႇမျွၵ်ႉ ထွၵ်ႉသြႃႇထွၵ်ႉ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၶုၼ်တၢင်ႇၵႃႈမီးၼႂ်းၼႃႈ ၶုၼ်တၢင်ႇၵႃႈမီးၼႂ်းၼႃႈ DJSR.com။